မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈဝႃး ဢဝ်လွင်ႈၸဝ်ႈၶုၼ်သၢင် ႁူဝ်ၸၢင်ႉ မႃးဢုပ်ႇမႃးလၢတ်ႈ ပဵၼ်ၶုၼ်သၢင် လွင်ႈၽၢႆႇဢွင်ႇမၢၼ် ၼႃႇ ဢွင်ႇမၢၼ် ဢွင်ႇၵေႃႈဢွင်ႇ မၢၼ်ၵေႃႈမၢၼ် ႁဵတ်းၵၢၼ်သင်ၵေႃႈဢွင်ႇၵူႈမဵဝ်း ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၵူႈမဵဝ်း ႁဵတ်းၵၢၼ်သင်ၵေႃႈ ၶႅမ်ႉၵူႈမဵဝ်း ဢွင်ႇၵူႈမဵဝ်း ၶိုၼ်ႈယႂ်ႇမႂ်ႇသုင်ၵူႈမဵဝ်း။ ၵၢၼ်ၵႃႉၶၢႆၼႆႉၵေႃႈ ၵႃႉၶၢႆလီ ၵၢၼ်ပိၺ်ႇၺႃႇၼႆႉၵေႃႈ ပိၺ်ႇၺႃႇလီၶႃႈၼၼ်ႉ။ မိူဝ်ႈၼႆႉတႄႉ မိူဝ်ႈၼႆႉတေသိုပ်ႇလၢတ်ႈလွင်ႈၸဝ်ႈသီႇဝလီႇၼႃႇၶႃႈ။ ၸဝ်ႈသီႇဝလီႇၼႆႉ ပဵၼ်ၸဝ်ႈရႁၼ်းတႃႇ ၽၢႆႇလၢပ်ႈလီ ပေႃးဝႃႈ ၽႂ်လႂ်ၵူဝ်းၵႂၢႆႇႁၢင်ႈၸဝ်ႈသီႇဝလီႇ ၼႃႇ ၸဝ်ႈသီႇဝလီႇၶီႇပႄႉၵေႃႈလႆႈ ၸဝ်ႈသီႇဝလီႇၶီႇမႃႉ ၶီႇတူဝ်း ၶီႇၸၢင်ႉ ၶီႇၵႃလူၼ်ႇ ၶီႇသိူဝ် ၼႃႇ လႆႈၵူႈပႃး။ ပေႃးဝႃႈ ၽႂ်ၵူဝ်းၵႂၢႆႇၸဝ်ႈသီႇဝလီႇၼႆႉ လၢႆးၵူဝ်းၵႂၢႆႇ ႁႂ်ႈႁၼ်ဢၵျူဝ်းမၼ်း ၼႃႇ ဢၼ်ၼႆႉပဵၼ်တူဝ်ထူပ်းၶႃႈ ပဵၼ်တူဝ်ထူပ်း ၵူၼ်း ဢၼ်ပိူၼ်ႈထဝ်ႈႁဝ်း ပိူၼ်ႈၶိုၼ်းလၢတ်ႈၼႄႁဝ်းၶႃႈ ၵူၼ်းထဝ်ႈၵူၼ်းၵႄႇ ဢသၢၵ်ႈ 70 ပၢႆ ၶဝ်ၸဝ်ႈၵူဝ်းၵႂၢႆႇမႃးႁေၵေႃႈ လၢတ်ႈၼႄႁဝ်းၶႃႈ။ ၶဝ်ဝႃႈ မုၼ်ၸဝ်ႈထဝ်ႈ ၸဝ်ႈသြႃႇထဝ်ႈ ၸဝ်ႈသြႃႇလူင်ၶဝ် ၸဝ်ႈသြႃႇတေႃႇၶဝ် ၵူၼ်းၵူႈပွၵ်ႈၼႆႉ ပေႃးၵူဝ်းၵႂၢႆႇၸဝ်ႈသီႇဝလီႇၼႆႉ ပိူၼ်ႈႁဵတ်းၼႆႁဵတ်းၼႆ ၼႆ ဢဝ်လၢႆးမၼ်းမႃးလၢတ်ႈၼႄ ၶဝ်ၵေႃႈၶိုၼ်းၵႂႃႇၵဵပ်းဢဝ်မႃး လွင်ႈဢၼ်လႆႈႁူႉလႆႈယိၼ်း မႃးတေႃႇတႆႇၶႆႈၼႄ လၢႆးသွင်ႇၵူဝ်းၵႂၢႆႇၸဝ်ႈသီႇဝလီႇၼႆၶႃႈ။ ၸဝ်ႈသီႇဝလီႇၼႆႉ ၵႃႇထႃႇၸဝ်ႈသီႇဝလီႇၼႆႉ မီး 10 ၶေႃႈၼႆၶႃႈ။ ၵႃႇထႃႇၸဝ်ႈသီႇဝလီႇ မီး 10 ၶေႃႈ။ ပေႃးဝႃႈ ၽႂ်ၶႂ်ႈလၢပ်ႈလီ ၵူႈဝၼ်းၵူႈဝၼ်း ၼႃႇ ပေႃးၽႂ်ၶႂ်ႈလၢပ်ႈလီ ၵူႈဝၼ်းၵူႈဝၼ်း ၵၢင်ၼႂ်ၸဝ်ႉ ယၢမ်း 4 မူင်းပၢႆဢိတ်းၼိုင်ႈၼႃႇ 4 မူင်း ၵၢင်ၼႂ်ၸဝ်ႉၼႆႉ ယၢမ်း 4 မူင်းပၢႆဢိတ်းဢိတ်း 4 မူင်း 15 ၼႆၵေႃႈလႆႈ 4 မူင်း 5 ၼႃးထီး 5 မိၼိတ်ႉ ၼႆၵေႃႈလႆႈ 4 မူင်း 45 ၼႆၵေႃႈလႆႈၼႃႇ။ ပေႃးဝႃႈ ယၢမ်း 4 မူင်းပၢႆၼၼ်ႉ ႁႂ်ႈၵူၼ်းႁဝ်းလုၵ်ႉ ပေႃးဝႃႈပဵၼ်ဝၼ်းဢႃးတိတ်ႉၼႆႉၼႃႇ ပေႃးဝၼ်းဢႃးတိတ်ႉၼႆႉ ႁႂ်ႈၸုၵ်းဝၢႆႇၼႃႈၵႂႃႇ ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇႁွင်ႇဝၼ်းဢွၵ်ႇၶႃႈ ၵၼ်ႇတေႃးၶႃႈ ၸဵင်ႇႁွင်ႇဝၼ်းဢွၵ်ႇ ပေႃးၸုၵ်းဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းဢွၵ်ႇ ႁဝ်းၵေႃႈ လွတ်ႈၵႃႇထႃႇၸဝ်ႈသီႇဝလီႇ ထႅဝ်ၼိုင်ႈၶႃႈၼႃႇ။ သမ်ႉၶိုၼ်း ၸုၵ်းဝၢႆႇၼႃႈၵႂႃႇတၢင်းဢွၵ်ႇ လွတ်ႈထႅင်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ သမ်ႉၶိုၼ်းဝၢႆႇၼႃႈၵႂႃႇ ၸဵင်ႇၸၢၼ်းဝၼ်းဢွၵ်ႇ ယဝ်ႉၵေႃႈ ၶိုၼ်းလွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ သမ်ႉၶိုၼ်းဝၢႆႇၼႃႈၵႂႃႇတၢင်းၸၢၼ်း လွတ်ႈၵႃႇထႃႇၸဝ်ႈသီႇဝလီႇ ထႅဝ်ၼိုင်ႈ။ သမ်ႉၶိုၼ်းဝၢႆႇၼႃႈၵႂႃႇ ၸဵင်ႇၸၢၼ်းဝၼ်းတူၵ်း လွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ သမ်ႉၶိုၼ်းဝၢႆႇၼႃႈၵႂႃႇတၢင်းတူၵ်း လွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ သမ်ႉၶိုၼ်းဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းတူၵ်း ဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းတူၵ်း ယဝ်ႉၵေႃႈ ၶိုၼ်းလွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ ၶိုၼ်းဝၢႆႇၼႃႈၵႂႃႇတၢင်းႁွင်ႇ လွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ ၶိုၼ်းဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းဢွၵ်ႇ လွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ ၵေႃႈ ပေႃးဝၢင်းတဵမ်ပႅတ်ႇၼႃႈမိူင်းယဝ်ႉ ပေႃးတဵမ်ပႅတ်ႇၼႃႈမိူင်းယဝ်ႉၼႆ သမ်ႉၵူမ်ႈႁူဝ်လူင်းတၢင်းတႂ်ႈ ၵူမ်ႈႁူဝ်လူင်းတၢင်းတႂ်ႈႁေၵေႃႈ ၵူမ်ႈႁူဝ်လူင်းတၢင်းလိၼ်ႁေၵေႃႈ လွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ ပဵၼ်ၵဝ်ႈထႅဝ်။ သမ်ႉၵိုတ်းထႅင်ႈထႅဝ်ၼိုင်ႈ ထႅဝ်ၵမ်းလိုၼ်းၼႆႉသမ်ႉ ဝၢႆႇၼႃႈၶိုၼ်ႈၽႃႉ သေလႆႈလွတ်ႈၵႃႇထႃႇၸဝ်ႈသီႇဝလီႇ ထႅင်ႈထႅဝ်ၼိုင်ႈ။ ၵႃႇထႃႇၸဝ်ႈသီႇဝလီႇၼႆႉ မီး 10 ထႅဝ် ႁႂ်ႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးၽႂ်ႁဵတ်းလႆႈၼႆ လၢပ်ႈလီတႄႉၵမ်းလဵဝ်ၶႃႈၼႆႉၼႃႇ လၢပ်ႈလီတႄႉၵမ်းလဵဝ်။ ၵႃႇထႃႇၸဝ်ႈသီႇဝလီႇၼႆႉ မီး 10 ထႅဝ် မီး 10 ပုၵ်ႉ ၼိုင်ႈပုၵ်ႉၼိုင်ႈထႅဝ်ၶႃႈ။ ၵူၺ်းၵႃႈ လၢႆးလွတ်ႈမၼ်း တေလႆႈလွတ်ႈပဵၼ် ပၼ်ႇၶဵမ် 10 ၼႃႈမိူင်းၶႃႈ။ ၼႃႈမိူင်းၼႆႉ မီးပႅတ်ႇ သီႇၸဵင်ႇ ပႅတ်ႇၼႃႈ တင်းမူတ်းမီးပႅတ်ႇၼႃႈ။ ပေႃးပႅတ်ႇၼႃႈၵေႃႈ ဢၼ်ထီႉၵဝ်ႈၼႆႉ ဝၢႆႇလူင်းၵႂႃႇတၢင်းလိၼ်မိူင်း ၼႆႉသမ်ႉၼႃႈၼိုင်ႈ ၼႃႈတၢင်းတႂ်ႈ။ ဢၼ်ထႅဝ်ထီႉ 10 သမ်ႉ ဝၢႆႇၼႃႈၶိုၼ်ႈၾႃႉ ဢၼ်ၼႆႉသမ်ႉ ထႅဝ်ထီႉ 10 ၼႃႇ။ ၼႆႉပဵၼ်လၢႆးၸႂ်ႉၵႃႇထႃႇၸဝ်ႈသီႇဝလီႇ ပေႃးၶႂ်ႈလၢပ်ႈလီ ႁဵတ်းၸိူင်ႉၼႆၶႃႈ။ ၼႆႉပဵၼ်လၢႆးတူဝ်ထူပ်း ၵူၼ်းထဝ်ႈၵူၼ်းၵႄႇ ဢႃႇယု 70 ပၢႆ ၶဝ်ၸဝ်ႈလၢတ်ႈဝႃႈ ၸဝ်ႈသြႃႇလူင်ၶဝ်ၸဝ်ႈ ၸဝ်ႈသြႃႇတေႃႇၶဝ် မိူဝ်ႈၵွၼ်ႇမိူဝ်ႈမိုၼ်း ၶဝ်ႁဵတ်းၼႆၶႃႈဝႃႈ။ တီႈဢၼ်ၸဝ်ႈပိူၼ်ႈၸႂ်ႉႁႂ်ႈလႄႈ တူဝ်ထူပ်းမႃး ယဝ်ႉၵေႃႈ ႁၼ်ဢၵျူဝ်းမၼ်း ႁၼ်ၽွၼ်းလီမၼ်း ပဵၼ်လၢႆးၸႂ်ႉၵႃႇထႃႇၸဝ်ႈသီႇဝလီႇ 10 ပုၵ်ႉၶႃႈ။ ၵႃႇထႃႇၸဝ်ႈသီႇဝလီႇ 10 ထႅဝ် 10 ပုၵ်ႉ ၵေႃႈလၢႆးလွတ်ႈမၼ်းၵေႃႈ လွတ်ႈမိူၼ်ၼင်ႇၶႃႈႁဝ်းဢွၵ်ႇမႃးလၢတ်ႈၼႆႉၼႃႇၶႃႈၼေႃႈ။ လၢႆးလူႇလၢႆးတၢၼ်းၼႃႇ ပေႃးလူႇတၢၼ်းသမ်ႉ လူႇၸဵတ်းၶႃႈၼႃႇ လူႇၸဵတ်း မွၵ်ႇၼႆၵေႃႈၸဵတ်းလူင် မၢၵ်ႇၼႆၵေႃႈၸဵတ်းလုၵ်ႈ ၼမ်ႉၼႆၵေႃႈၸဵတ်းၵွၵ်း တဵၼ်းၼႆၵေႃႈၸဵတ်းတူၼ်ႈ ႁဵတ်းၼႆၶႃႈဢေႃႈ။ ပေႃးလူႇတၢၼ်းၼမ်ႉ လူႇၸဵတ်းၵေႃႈ ႁႂ်ႈပဵၼ်တူဝ်ၸဵတ်းတီႈၶႃႈၼႃႇ။ လူႇသင်ၵေႃႈလႆႈ ႁႂ်ႈပဵၼ်ၸဵတ်း ၵေႃႈပဵၼ်တူဝ်ၸဵတ်းၶႃႈ။ ၸဝ်ႈသီႇဝလီႇၼႆႉၶဝ် လူႇတူဝ်ၸဵတ်းၶႃႈ။ ပိူၼ်ႈဝႃႈ 7 ပီ 7 လိူၼ် 7 ဝၼ်းၼႆၶႃႈ။ မိူဝ်ႈၸဝ်ႈမႃးတႄႇပတိသၼ်ႇထေႇတီႈမႄႈမၼ်းၸဝ်ႈၼၼ်ႉ 7 ပီ 7 လိူၼ် 7 ဝၼ်းၼႆၶႃႈ။ ၸဝ်ႈဝႃႈ ပေႃးပိူၼ်ႈဝႆႈ ပေႃးဝႃႈၸဝ်ႈသီႇဝလီႇၼႆႉ ပိူၼ်ႈဢဝ်တူဝ်ၸဵတ်းၵူႈမဵဝ်းၶႃႈ။ မွၵ်ႇၵေႃႈၸဵတ်း မၢၵ်ႇၵေႃႈၸဵတ်း တဵၼ်းၵေႃႈၸဵတ်း ၼမ်ႉၵေႃႈၸဵတ်း ႁဵတ်းၼႆၶႃႈ။ ၼႆႉပဵၼ်လၢႆးဢၼ်ၵူဝ်းၵွႆႇၼပ်ႉထိုဝ် သွင်ႇၼႃႇ၊ မၢင်ၵေႃႉၵေႃႈဝႃႈသွင်ႇ မၢင်ၵေႃႉဝႃႈၵူဝ်းၵွႆႇၼႃႇ၊ မၢင်ၵေႃႉၵေႃႈဝႃႈၵိူဝ်းလီ ၸဝ်ႈႁၢင်ႈ ႁၢင်ႈၸဝ်ႈသီႇဝလီႇ ဢၼ်တီႈႁၼ်ၸဝ်ႈသီႇဝလီႇၵဝ်ႇၵဝ်ႇၼႆႉ ၸဝ်ႈသီႇဝလီႇၶီႇၵႃလူၼ်ႇ ဢၼ်ၼႆႉၼႆႉ ပဵၼ်တူဝ်ထူပ်းႁဝ်းၶႃႈ လွင်ႈႁဝ်းၶႃႈလႆႈထူပ်း လွင်ႈၸဝ်ႈသီႇဝလီႇ ၸဝ်ႈသီႇဝလီႇၶီႇၵႃလူၼ်ႇၼႆႉ ပဵၼ်ၶွင်ၵူၼ်းထဝ်ႈ ၵူၼ်းမိူဝ်ႈမိုၼ်းသိုၼ်းၵွၼ်ႇၶႃႈ။ ႁဝ်းၶႃႈဢမ်ႇႁူႉဝႃႈလၢႆပီဢႃႉ မၼ်းႁိုင်ၼႃႇ ၵူၺ်းၵႃႈၵူၼ်းထဝ်ႈသိမ်းဝႆႉ သွင်ႇဝႆႉ။ ၵမ်းၼႆႉ သမ်ႉမီးလုၵ်ႈယိင်း လုၵ်ႈယိင်းမၼ်းသမ်ႉ ဢဝ်ၽူဝ်ၼႃႇ ဢဝ်ၽူဝ်။ ၵမ်းၼႆႉ ၽူဝ်မၼ်းၼႆႉသမ်ႉ ၸၢင်ႈတေႃႇၸၢင်ႈလွင်း မေႃတေႃႇမေႃလွင်း ၵျိူၵ်ႈတေႃႇၵျိူၵ်ႈလွင်း သမ်ႉလွင်းသုမ်းၶႃႈ။ လွင်းသုမ်းပႅတ်ႈမူတ်းဢႃႉ ၵႃႈပဵၼ်ၶူဝ်းႁိူၼ်းၶူဝ်းယေး ဢၼ်မီးဢၼ်ၵမ်ႉလႆႈပွင်ႇလႆႈၼႆႉ ဢဝ်ၵႂႃႇၵမ်ႉၵႂႃႇပွင်ႇႁေ ၵေႃႈဢဝ်ငိုၼ်းမႃးလွင်းသုမ်းထႅင်ႈ။ ၵႃႈပဵၼ်ၸၢၵ်ႈယဵပ်ႉၶူဝ်းၵေႃႈ ဢဝ်ၵႂႃႇပွင်ႇၵႂႃႇၵမ်ႉ ၵႂႃႇပွင်ႇၵႂႃႇငၢမ်ႇ ဢဝ်မႃးလွင်းထႅင်ႈ သုမ်းထႅင်ႈၼႃႇ။ ၵမ်းလိုၼ်းသုတ်းၼႆႉ ၶဝ်ၵေႃႈသွင်ၵေႃႉၵေႃႈၽိတ်းၵၼ်ဢႃႉ ၶဝ်သွင်ၵေႃႉၽိတ်းၵၼ်ဝႃႈ မိူဝ်ႈလဵဝ်ၼႆႉ ငိုၼ်းတႃႇတေသိုဝ်ႉၵိၼ်ၶဝ်ႈၵေႃႈဢမ်ႇမီး၊ ၶူဝ်းႁိူၼ်းၵေႃႈဢမ်ႇမီး၊ ၶူဝ်းမီးၵႃႈၶၼ်ၵေႃႈဢမ်ႇမီး ဢမ်ႇလိူဝ်၊ ၼီႈႁဝ်းၵေႃႈၼမ်။ ပေႃးပဵၼ်ၸိူင်ႉၼႆ ႁဝ်းသွင်ၵေႃႉ ၵႂႃႇႁႃႁဵတ်းၵၢၼ်ဢေႃႈ ဝႃႈၸိူင်ႉၼၼ်။ ၽူဝ်သမ်ႉဝႃႈ ဢမ်ႇႁဵတ်း ၵၢၼ်ၼႆႉဢမ်ႇႁဵတ်း၊ ႁဝ်းမီးပိင်ႇၺႃႇလူး၊ ႁဝ်းတေယဵပ်ႉၶူဝ်းဢေႃႈ၊ တေႁႂ်ႈယဵပ်ႉလႃႇ ၸၢၵ်ႈပေႃးဢမ်ႇမီးဢေႃႈ။ ႁဝ်းဢဝ်ၵႂႃႇပွင်ႇဝႆႉ ဢဝ်ၵႂႃႇၵမ်ႉဝႆႉ၊ ႁဝ်းတေၶိုၼ်းၵႂႃႇႁႃငိုၼ်းႁႂ်ႈဢဝ်မႃးၵႂႃႇ ဝႃႈၸိူင်ႉၼၼ်။ ၵမ်းၼႆႉ မေးမၼ်းၵေႃႈ ၸႂ်လဵၵ်ႉ ၸႂ်ဢွၼ်ႇ ၸႂ်လဵၵ်ႉၼႃႇ ၸႂ်လဵၵ်ႉၸႂ်ၼွႆႉ ပၢႆႈမႃးၶိုၼ်းၸူးပေႃႈ။ ပေႃႈထၢမ်ဝႃႈ ႁဵတ်းသင်လႆႈမႃးလႃႇလုၵ်ႈ။ ၶႃႈၸႂ်လဵၵ်ႉလႆႈၶႃႈမႃးဢေႃႈ။ ၸႂ်လဵၵ်ႉလွင်ႈသင်လႃႇ။ ၽူဝ်ၶႃႈၼႆႉ လၢတ်ႈၵေႃႈဢမ်ႇထွမ်ႇ ဢဝ်ၵႂႃႇလွင်းပႅတ်ႈမူတ်းၶႃႈယဝ်ႉ။ မဵဝ်းမီးၵႃႈၶၼ်ၼႆႉ မၼ်းဢမ်ႇလိူဝ်၊ ၸၢၵ်ႈၵေႃႈဢဝ်ၵႂႃႇပွင်ႇ ဢဝ်ၵႂႃႇၵမ်ႉၵႂႃႇပွင်ႇ ႁႂ်ႈဢဝ်ငိုၼ်းၵႂႃႇလွင်းသုမ်းမူတ်းၶႃႈယဝ်ႉ။ ၵႃႈၼႆႉ ၽူဝ်မႃးႁွင်ႉမၼ်းၵေႃႈဢမ်ႇမိူဝ်း၊ မၼ်းဝႃႈတေယူႇၸွမ်းပေႃႈဢႃႉ၊ မၼ်းၸႂ်လဵၵ်ႉဢႃႉ၊ ပေႃႈၸႂ်လဵၵ်ႉဢႃႉ ၵမ်းၼႆႉ မၼ်းတေယူႇၸွမ်းပေႃႈ။ ၽူဝ်ၵေႃႈၶိုၼ်း ၸႂ်လဵၵ်ႉႁႂ်ႈမိူဝ်းၵႂႃႇၶိုၼ်း။ ၵမ်းၼႆႉ ပေႃႈၶဝ်ၼႆႉ သမ်ႉပဵၼ်ၵူၼ်းထဝ်ႈမိူဝ်ႈၵွၼ်ႇ။ ပေႃႈၶဝ်ၼႆႉ ၸင်ႇလၢတ်ႈဝႃႈ လုၵ်ႈၶူၺ် ၵေႃႈ ၸႂ်ႉၵူၼ်းၵႂႃႇႁွင်ႉလုၵ်ႈၶူၺ်မႃး။ ၵႂႃႇႁွင်ႉမႃးၵေႃႈ မၼ်းလၢတ်ႈဝႃႈ လုၵ်ႈၶူၺ် ၶွင်ၶိူဝ်းၵေႃႈလီတေႃႇၵၼ်၊ ၶွင်ၶိူဝ်းၵေႃႈႁၵ်ႉၵၼ်ယူႇ။ ၵူၺ်းၵႃႈ ၵဝ်တေပၼ်ယိမ် ၶူဝ်းသွင်ႇမဵဝ်းၼိုင်ႈ။ ပေႃးၵဝ်ပၼ်ယိမ်မိူဝ်းၼႆ တေလႆႈၵတိသဵတ်ႈၸႃႇတေႃႇၵဝ်ဝႃႈ တေလႆႈမႃးသူင်ႇၵဝ်ၶိုၼ်း၊ တေဢမ်ႇလႆႈဢဝ်တႄႉ၊ ၸွင်ႇတေပၼ်ၵတိလႆႈ။ လုၵ်ႈၶူၺ်ၵေႃႈ ယုၵ်ႉမိုဝ်းဝႆႈၶႃႈ၊ ပၼ်ၵတိၶႃႈဢေႃႈ၊ ပၼ်ၵတိၶႃႈဢေႃႈ။ ပိူၼ်ႈဝႃႈ ၵူၼ်းၸူၼ်ၼႆႉ ဢမ်ႇမီးၵတိ၊ ၵူၼ်းလွင်းၵေႃႈ ဢမ်ႇမီးၵတိ။ ၺႃးၵၼ်ၼႆႉ ၸူၼ်ၼႆႉၵေႃႈ ဢမ်ႇမီးၵတိ၊ ၵူၼ်းလွင်းၵေႃႈ ဢမ်ႇမီးၵတိ။ လုၵ်ႈၶူၺ် ယုၵ်ႉမိုဝ်းဝႆႈ ပေႃႈဝႃႈ ၵတိၶႃႈဢိူဝ်ႈ၊ ပၼ်ၵတိၶႃႈဢိူဝ်ႈ၊ ၶႃႈတေမႃးသူင်ႇၶိုၼ်းၶႃႈ၊ ၶႃႈတေမႃးသူင်ႇၶိုၼ်း။ ပေႃႈၵေႃႈဝႃႈ ဢိူဝ်ႈ ၵိၼ်တေႃႇၼႃႈၽြႃးပဵၼ်ၸဝ်ႈ တေလႆႈမႃးသူင်ႇၼႃႈ။ ဢေႃႈၶႃႈ ၶႃႈတေမႃးသူင်ႇ။ မၼ်းၸူမ်းၼႃႇ ပေႃႈတေပၼ်ၶူဝ်းသွင်ႇ။ ၶူဝ်းသွင်ႇဢၼ်ပေႃႈပၼ်ၼႆႉ ၵေႃႈသမ်ႉတေလႆႈႁဵတ်းၶဵင်ႇႁႄႉ တေလႆႈႁဵတ်းၶဵင်ႇႁင်းၵူၺ်း တေဢမ်ႇလႆႈဝႆႉလေႃးၽႂ်။ ၼိူဝ်ၶဵင်ႇၼၼ်ႉ တေဢမ်ႇလႆႈမီးသေမဵဝ်းၼႃႇ။ ၼိူဝ်ၶဵင်ႇဢၼ်ႁဵတ်းၼၼ်ႉ ၶတ်းၽယႃႇၸမၢတ်ႈႁႄႉ ၵွပ်ႈၼေႃႇၵူၺ်ႈၼေႃႇဢွႆႈႁႄႉ ႁဵတ်းဢူတ်ႇမွၵ်ႇဢူတ်ႇတွင်ႁႄႉ မေႃယႃၶေႃႈတႅၵ်ႇ မၢၵ်ႇမႆႉမၢၵ်ႇတွၵ်ႇ မွၵ်ႇမႆႉလမ်းတဵၼ်း ဢေႃႇၸႃႇဢႃႇႁႃႇရ ၵူႈမဵဝ်း ႁႅၼ်းၸေးၸေးၸုင်ႇၸုင်ႇ ႁႅၼ်းၽိူၼ်ဝႆႉ တမ်းၼိူဝ်ၽိူၼ်ၼၼ်ႉ။ ၵမ်းၼႆႉ ဢဝ်ၸဝ်ႈသီႇဝလီႇ ၶီႇၵႃလူၼ်ႇၼၼ်ႉ တမ်းဝႆႉၼိူဝ်ၽိူၼ်။ ဢၼ်ၼႆႉပဵၼ်တူဝ်ထူပ်းႁဝ်းၶႃႈၼႆႉ ပဵၼ်လွင်ႈတႄႉၶႃႈ။ တီႈတွင်ႇၵျီးၶႃႈ မီးတီႈတွင်ႇၵျီး မီးတေႃႇတေႃႈလဵဝ်ၶႃႈၼႃႇ။ ယူႇပွၵ်ႉဝႃးပျႃးၶႃႈၼႃႇ ယူႇပွၵ်ႉဝႃးပျႃး တွင်ႇၵျီး။ ပေႃးယူႇတွင်ႇၵျီးၵေႃႈ ပေႃးၶႃႈလၢတ်ႈၸိူင်ႉၼႆၵေႃႈ ႁူႉၸၵ်းၵေႃႉၵမ်းလဵဝ် ပဵၼ်ၵူၼ်းၸိုဝ်ႈသဵင်လင်ၶႃႈ ၵေႃႉၼႆႉ။ လွင်ႈၼႆႉၼၼ်ႉ ပဵၼ်လွင်ႈတႄႉ ၵူၼ်းၵေႃႈႁူႉၼမ်ၼႃႇ ၵူၼ်းႁူႉၼမ်ၼႃႇ ၵူၼ်းပၢၼ်ႁဝ်းၶႃႈၼႆႉ။ ပေႃးမၼ်းလႆႈမိူဝ်းၼႆ မၼ်းၵေႃႈမိူဝ်းႁဵတ်းၸွမ်းၼင်ႇပေႃႈလၢတ်ႈၼၼ်ႉ ႁဵတ်းၶဵင်ႇႁႄႉ ၶတ်းၽယႃႇၸမၢတ်ႈႁႄႉ ၵွပ်ႈၼေႃႇၵူၺ်ႈၼေႃႇဢွႆႈႁႄႉ ႁဵတ်းမၢၵ်ႇမႆႉမၢၵ်ႇတွၵ်ႇ မွၵ်ႇမႆႉ ဢေႃႇၸႃႇဢႃႇႁႃႇရ ၵူႈမဵဝ်း ဢဝ်ႁႅၼ်းၶႅမ်ႉၶႅမ်ႉ ၵေႃႈဢဝ်သီႇဝလီႇ တမ်းဝႆႉၼႂ်းၵၢင် တႂ်ႈတဵၼ်းႁွမ်ၸဵတ်းတူၼ်ႈ ၸူမ်းၼႃႇၼႃႇ ပေႃးပၼ်မိူဝ်းၶူဝ်းသွင်ႇလီ။ ၵမ်းၼႆႉ ပေႃးတႂ်ႈတဵၼ်းႁွမ်ၸဵတ်းတူၼ်ႈၼႃႇၼႆႉ ပႂ်ႉတဵၼ်းလပ်း ပေႃးတဵၼ်းလပ်းဢႃႈၼႆႉ တဵၼ်းဝွတ်ႇဢႃႈၼႆႉ ၶတ်းသေႃးႁိူၼ်း ၵႂႃႇလွင်းထႅင်ႈၼႃႇ။ ပေႃးၵႂႃႇလွင်းထႅင်ႈၵမ်းၼႆႉ ဢလူဝ်း လႆႈမႃးတႄႉတႄႉဝႃႈဝႃႈၵမ်းၼႆႉၶႃႈ။ ၵႂႃႇထႅင်ႈ လႆႈမႃးထႅင်ႈ၊ ၵႂႃႇထႅင်ႈ လႆႈမႃးထႅင်ႈ၊ ၵႂႃႇထႅင်ႈ လႆႈမႃးထႅင်ႈ။ ဢလူဝ်း လႆႈၵူႈဝၼ်း လႆႈတိၵ်းတိၵ်းၶႃႈဢႃႈ။ လႆႈတိၵ်းတိၵ်းၵေႃႈ ၵမ်းၼႆႉ ၸၢၵ်ႈဢၼ်ဢဝ်ၵႂႃႇပွင်ႇဝႆႉၵေႃႈ ၶိုၼ်းလႆႈမႃးၶိုၼ်းၵူႈၵၼ်းဢႃႈ။ ၸၢၵ်ႈယဵပ်ႉၶူဝ်း သပိၼ်း ၼႃႇ လူတ်ႉၶိူင်ႈ ၼႃႇ လႆႈၶိုၼ်းမႃးၶိုၼ်းဢႃႈ။ ပေႃးလႆႈမႃးၶိုၼ်းဢႃႈၼႆ မႃးႁွင်ႉမေးမိူဝ်းၶိုၼ်း၊ မေးၵေႃႈဢမ်ႇယုမ်ႇ မေးၵေႃႈဢမ်ႇမိူဝ်း။ ၵမ်းၼႆႉ မၼ်းၸင်ႇၵႂႃႇၸၢင်ႈတႆးၵေႃႉ တႆးၵေႃႉဢၼ်ပဵၼ်ၵူၼ်းယိင်း တႆးၵေႃႉမေးၼၼ်ႉ မႂ်းၵႂႃႇလၢတ်ႈပၼ်ၵဝ်လူး၊ ၵဝ်ၵႂႃႇလၢတ်ႈၼႆႉ မၼ်းဢမ်ႇယုမ်ႇၵဝ်ဢႃႈ၊ ၵဝ်ၶိုၼ်းလႆႈမႃးမူတ်းယဝ်ႉ ဢၼ်ၵဝ်ၵႂႃႇၵမ်ႉဝႆႉ ပွင်ႇဝႆႉ ၸိူဝ်းၼၼ်ႉၼႃႇ ၵႂႃႇထုၵ်ႇမႃးၶိုၼ်းမူတ်းယဝ်ႉ ထုၵ်ႇမႃးၶိုၼ်းမူတ်းယဝ်ႉ မိူဝ်ႈလဵဝ်လႆႈၶိုၼ်းမူတ်းယဝ်ႉၼႆဝႃႈ။ ၵမ်းၼႆႉၶႃႈ တႆးၵေႃႉသမ်ႉမိူဝ်းလၢတ်ႈၼႆဝႃႈ လႆႈတႄႉဢိူဝ်ႈ ၵဝ်ၵႂႃႇႁၼ်မႃး ၵဝ်ႁၼ်ၵပ်းတႃ ၸၢၵ်ႈၵေႃႈလႆႈၶိုၼ်းမူတ်း သပိၼ်းၵေႃႈလႆႈၶိုၼ်းမူတ်း သပိၼ်းၵေႃႈလႆႈဢႃႈ လူတ်ႉၶိူင်ႈၵေႃႈလႆႈဢႃႈ ၶိုၼ်းမူတ်းတဵမ်ႁိူၼ်းဝႆႉဝႃႈ ပေႃးဢမ်ႇယုမ်ႇၵေႃႈ မိူဝ်းၶျွင်းတႄႉလႄႈ။ ၼၼ်ႉၵေႃႈ ယုမ်ႇၶိုင်ႈ ယုမ်ႇၶိုင်ႈ မၼ်းၵေႃႈဢမ်ႇပႆႇမိူဝ်း ယူႇထႅင်ႈၼႆႉ ထႅင်ႈဝူင်ႈပၢႆ ထႅင်ႈဝူင်ႈပၢႆ ပိူၼ်ႈသမ်ႉမႃးလၢတ်ႈထႅင်ႈဝႃႈ ၸႂ်ႈတႄႉဢိူဝ်ႈ မိူဝ်ႈလဵဝ်ၼႆႉ မီးငိုၼ်းၼမ်ဢိူဝ်ႈ မၼ်းႁဵတ်းႁိုဝ်ႁူႉ တေႃႈလဵဝ်ၼႆႉ လႆႈငိုၼ်း မီးငိုၼ်းၼမ်ၼႃႇဝႃႈ။ ၵူၼ်းလွင်းၼႆႉၼႃႇ ပဵၼ်ၶုၼ် 7 ဝၼ်း ပဵၼ်ဢၼ်ၼၼ်ႉ 7 လိူၼ်ၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပေႃးၵူၼ်းလွင်းလႆႈၼႆ ဢလူဝ်းဢိူၺ်း ငိုၼ်းၵေႃႈၶဝ်ဢမ်ႇထီႇလူး လႆႈလၢႆမႃးၼႆၼေႃႈ။ ၵမ်းၼႆႉ ၶိုၼ်းလွင်းလႆႈ လွင်းလႆႈႁေၵေႃႈ ၶိုၼ်းမၢၵ်ႈၶိုၼ်းမီးမႃး။ ၵမ်းၼႆႉသမ်ႉ လုၵ်ႈယိင်းၵေႃႈမိူဝ်းၶိုၼ်းဢႃႈ၊ လုၵ်ႈယိင်းၵေႃႈမိူဝ်းတူၺ်းႁေၵေႃႈ မိူဝ်းႁၼ်ၶိုၼ်းႁေၵေႃႈ မိူဝ်းယူႇၸွမ်းၶိုၼ်းဢႃႈ။ ပေႃးႁိုင်မႃးၼႆ မွၵ်ႈ 2 လိူၼ်ဢႃႈ ပေႃႈၶဝ်သမ်ႉၶႂ်ႈလႆႈၶိုၼ်းၽြႃးၼၼ်ႉၼႃႇ။ ပေႃႈၶဝ်သမ်ႉၶိုၼ်းၶႂ်ႈလႆႈၶိုၼ်းၸဝ်ႈၶူဝ်းသွင်ႇ ၸဝ်ႈသီႇဝလီႇၼႃႇ။ ၸဝ်ႈသီႇဝလီႇၶီႇၵႃလူၼ်ႇၶႃႈ ဢၼ်ၼႆႉတႄႉ ပဵၼ်ၶွင်ၵဝ်ႇၶႃႈ။ မီးယူႇယဝ်ႉ တီႈတၢင်ႇတီႈၵေႃႈ ထႆးမီးယူႇ တႄႉၶႃႈဢမ်ႇႁၼ်၊ ၶႃႈႁၼ်တႄႉ ႁၼ်တီႈတွင်ႇၵျီးၵႄႈ သီႇဝလီႇၶီႇၵႃလူၼ်ႇၼႆႉ။ ႁဵတ်းၼၼ်ႁေၵေႃႈ သမ်ႉပၼ်ၶိုၼ်းပေႃႈၶႃႈ၊ ဢမ်ႇပၼ်။ တေႃႇႁဝ်းၶႃႈ ပေႃးမႃးမိူင်းၼႆႉၶႃႈ ၶဝ်ဢမ်ႇပၼ်ၶႃႈ။ ပိူၼ်ႈဝႃႈ ၸူၼ်ၵေႃႈဢမ်ႇမီးၵတိ ၵူၼ်းလွင်းၵေႃႈဢမ်ႇမီးၵတိ ဝႃႈၸိူင်ႉၼႆ။ ဢဝ်ငိုၼ်းၼႆႉ လူႇပေႃႈၼမ်ၼမ်ဢႃႈ၊ ဝႃႈပေႃႈၶႂ်ႈလႆႈသင် လႆႈသိုဝ်ႉပၼ်၊ ပေႃႈလူဝ်ႇငိုၼ်းၵေႃႈ လႆႈပၼ် ဝႃႈၼႆႁေၵၼ်ၼႃႇ ၼႃႇ။ ၵူၺ်းၵႃႈ ၶဝ်ပဵၼ်ပေႃႈလုၵ်ႈၵၼ်ၼႆၼေႃႈ။ ထႃႈပၼ်ၵေႃႈ ပၼ်ၵေႃႈဢမ်ႇပဵၼ်သင် ဢမ်ႇပၼ်ၵေႃႈဢမ်ႇပဵၼ်လႄႈ ပေႃႈလုၵ်ႈၵၼ်။ ၼႆၵေႃႈဝႃႈ ႁဝ်းၶႃႈတူဝ်ထူပ်းႁေ မႃးဢုပ်ႇၼႄလွင်ႈၸဝ်ႈသီႇဝလီႇၶႃႈၼေႃႈ။ ၼႃႇ ၸဝ်ႈသီႇဝလီႇ ၸဝ်ႈသီႇဝလီႇ ၶီႇၵႃလူၼ်ႇၶႃႈ ၼၼ်ႉတႄႉ သီႇဝလီႇ ၶီႇၵႃလူၼ်ႇ။ လၢႆးၵူဝ်းၵႂၢႆႇသမ်ႉ တေလႆႈမီးၸဝ်ႈလဵဝ်ၵူၺ်းၶႃႈ ၼႃႇ။ ၼိူဝ်ၶဵင်ႇၼၼ်ႉ တေလႆႈမီးၸဝ်ႈလဵဝ်ၵူၺ်း၊ ဢမ်ႇလႆႈမီးႁေမဵဝ်း၊ တၢင်ႇမဵဝ်းၼႆႉ ဢမ်ႇလႆႈသႂ်ႇလေႃးႁေမဵဝ်းၶႃႈ။ ၸဝ်ႈသူလဵဝ်ၼၼ်ႉၼႃႇ။ ၵၼ်ႇတေႃးၶႃႈ ဢၼ်သူၸဝ်ႈၵပ်းသိုပ်ႇမႃးၶႃႈ ယၢမ်းလဵဝ်ၼႆႉ ၶႃႈဢမ်ႇၸၢင်ႈႁပ်ႉၶႃႈ၊ ပေႃးဝႃႈၶႃႈမီးၶိူင်ႈလဵဝ်ၵူၺ်း ၼႃႇ။ မၼ်းပႆႇလႆႈၶႃႈ ဢူၼ်းပဵၼ်သွင်ၶိူင်ႈ၊ မၼ်းပဵၼ်ၸႂ်ႉၶိူင်ႈလဵဝ်ၶႃႈ။ ပေႃးၶႃႈႁပ်ႉၵေႃႈ ၵေႃႈတိုၵ်ႉၵိုတ်းၵႂႃႇၼေႃႈ။ ၸၢႆးဝၼ်းလႅင်းၼႃႇ ထူဝ်းၶဝ်ႈမႃးၼႆႉ ၶႃႈဢမ်ႇၸၢင်ႈႁပ်ႉၶႃႈၼေႃႈ။ လွင်ႈၵူဝ်းၵႂၢႆႇၼႆႉၵေႃႈ ၼႂ်းႁဝ်းၵေႃႈမီးၶွင်လီယူႇၼေႃႈ၊ ၼႂ်းႁဝ်းၵေႃႈမီးၶွင်လီယူႇ။ ဢၼ်ႁဝ်းႁၼ်ၽြႃး ႁဝ်းႁၼ်ၽြႃးၼႃႇ ဢၼ်တီႈတူဝ်ထူပ်းႁဝ်းၶႃႈၼႆႉ ႁဝ်းၶႃႈႁၼ် ၸဝ်ႈဢုပၵုတ်ႈၼႃႇ။ ဢၼ်ၼႆႉၵေႃႈ ၵျႃႉတႄႉ ႁၼ်ၼမ်ၼႃႇ ၸဝ်ႈဢုပၵုတ်ႈၼႆႉ ဢၼ်ၵျႃႉၵျႃႉၼႆႉ ၼႃႇ ႁၼ်ၼမ်ၼႃႇၶႃႈ။ ၸဝ်ႈဢုပၵုတ်ႈၼႆႉ ဢၼ်လွင်ႈလီၼႆႉ ႁၼ်ၼမ်ၼႃႇ ၼႃႇ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈၸွမ်းလွင်ႈၸဝ်ႈဢုပၵုတ်ႈတႄႉ မၼ်းတေၶၢဝ်းယၢမ်းၸဵမ်ပေႃး။ ႁဝ်းၶႃႈလၢတ်ႈၸွမ်းလွင်ႈၸဝ်ႈသီႇဝလီႇၵွၼ်ႇ တေဝႃႈလီတႄႉ ၸဝ်ႈဢုပၵုတ်ႈလီတႄႉၼႃႇ လီတႄႉတႄႉၶႃႈ လီၵူဝ်းၵႂၢႆႇၼႃႇ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈႁေ ၸဝ်ႈသီႇဝလီႇႁေ ၸဝ်ႈဢုပၵုတ်ႈၼႆႉ ပေႉၽေးၶႃႈ။ ပေႃးၵူၼ်းသိုၵ်းဢၼ်တိုၵ်းၵၼ်တူင်ႈတူင်ႈတင်ႈတင်ႈၼႆႉ ပေႃးဝႃႈမီးၸဝ်ႈဢုပၵုတ်ႈႁေ ၸဝ်ႈၸပ်းတူဝ်ပေႃးၼႆ မၼ်းတိုၼ်းတိူဝ်ႉႁေပွၵ်ႈၶႃႈၼႃႇ၊ မၼ်းတိုၼ်းတိူဝ်ႉၵွင်ႈႁေပွၵ်ႈ၊ မၢၵ်ႇၵွင်ႈၼႆႉ တိုၼ်းတိူဝ်ႉမၼ်းၶႃႈ။ ဢၼ်ၼႆႉလၢတ်ႈပဵၼ်ၵုသူဝ်ႇ ႁႂ်ႈသူၸဝ်ႈသိုဝ်ႉၵူဝ်းၵႂၢႆႇဝႆႉၵူႈၵေႃႉလႃႈၼႃႇ။ ၸဝ်ႈဢုပၵုတ်ႈၼႆႉ ႁႂ်ႈမီးၵူႈၵေႃႉလႃႈ ဝႆႉၸပ်းတူဝ်ၸပ်းၶိင်းဝႆႉၵူႈၵေႃႉလႃႈ ၸဝ်ႈဢုပၵုတ်ႈၼႆႉ မၼ်းလီတႄႉ။ ဢၼ်ၼႆႉတႄႉ ႁၼ်ၼမ်ၼႃႇၶႃႈ။ မိူဝ်ႈပၢၼ်ႁဝ်းၶႃႈၼုမ်ႇၼၼ်ႉၼႃႇၼေႃႈ ႁၼ်ၼမ်ၼႃႇ ၼႃႇ။ ၶဝ်ၸဝ်ႈၸၢမ်းၶႄႉၵၼ် ယိုဝ်းၶႄႉၵၼ် ၸၢၵ်ႈၵွင်ႈၶႄႉၵၼ်ၼႃႇ ႁၼ်ၶဝ်ၸဝ်ႈၸၢမ်း ဢူဝ်ႈ ပေႃးၸဝ်ႈဢုပၵုတ်ႈၼႆႉ တႄႉၵျႃႉၼႃႇၶႃႈ ၼႃႇ။ ဢၼ်ၶဝ်ၸဝ်ႈသွင်ႇဢုပၵုတ်ႈၼႆႉ ၶဝ်လွတ်ႈၽေးတႃႇသေႇၶႃႈ ၼႃႇ။ ယူႇၸွမ်းၵၼ်မႃး 10 ပီပၢႆ ၶဝ်ၵေႃႈလွတ်ႈၽေးတႃႇသေႇ။ ၸဝ်ႈဢုပၵုတ်ႈၼႆႉ လွတ်ႈၽေးၶႃႈ ပေႉၽေး။ ၸဝ်ႈသီႇဝလီႇၼႆႉ လၢပ်ႈလီ။ ၵမ်းၼႆႉ ၸဝ်ႈသင်ႇၵၸေး ဢၼ်ဝႃႈၼၼ်ႉသမ်ႉ ၽၢႆႇသထေးၶႃႈ ၼၼ်ႉလႄႈ ၽၢႆႇသထေးၼႃႇ။ မီးသၢမ်ၸဝ်ႈၼႃႇ။ လိူဝ်သေသၢမ်ၸဝ်ႈယဝ်ႉၼႆႉ ႁဝ်းၶႃႈသမ်ႉႁၼ်ထႅင်ႈ ဢၼ်လၢၵ်ႇလၢႆးၼႃႇ သမ်ႉထႅင်ႈ ၽြႃးၼၵႃးမုင်းၶႃႈ။ ၽြႃးၼၵႃးမုင်းၼႆႉ ဢၼ်ၼႆႉၵေႃႈ ႁဝ်းၶႃႈႁၼ်တူဝ်ထူပ်းၼမ်ၼႃႇ။ ဢၼ်ၼႆႉၵေႃႈ ၾႆးဢမ်ႇမႆႈၼႃႇ ၾႆးဢမ်ႇမႆႈ။ ယဝ်ႉၵေႃႈ လွတ်ႈၽေးလီၼႃႇ။ ၵူၼ်းဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ပေႃးသွင်ႇၸဝ်ႈၽြႃးၼၵႃးမုင်းၼႆႉ လွတ်ႈၵူႈတီႈၶႃႈ လွတ်ႈၽေးတႃႇသေႇၶႃႈ။ ဢၼ်ၼႆႉ ႁဝ်းၶႃႈႁၼ်မႃး တူဝ်ထူပ်းမႃးၼႃႇ တူဝ်ထူပ်းမႃးၶႃႈ။ တိုၼ်းမီးၽေးၶႃႈ။ ပေႃးသူၸဝ်ႈသွင်ႇ ပေႃးပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆ သူၸဝ်ႈသွင်ႇ ၸဝ်ႈဢုပၵုတ်ႈႁေ သူၼိုင်ႈၼႃႇ ၽြႃးၼၵႃးမုင်း သူၼိုင်ႈၼႃႇ သွင်သူၼႆႉ သူၸဝ်ႈႁႃႁိုင်လႆႈဢၼ်ၼႆႉ။ ပေႃးမီးသူလဵဝ်ၵေႃႈလႆႈဢႃႉ မီးၸဝ်ႈဢုပၵုတ်ႈလၢႆလၢႆၵေႃႈလႆႈဢႃႉၼႃႇ။ ပေႃးမီးၸဝ်ႈဢုပၵုတ်ႈၵေႃႈ မီးၸဝ်ႈၽြႃးၼၵႃးမုင်းသူ ဢၼ်ၼႆႉၵေႃႈ ၵျႃႉၼႃႇ။ ဢၼ်ၼႆႉၶႃႈႁၼ်ဢႃႉ ႁၼ်တူဝ်ထူပ်းၵႂႃႇ ၵျႃႉတႄႉတႄႉၶႃႈ ဢၼ်ၼႆႉတႄႉ ၶွင်လီၶႃႈၼႆႉ။ ၼႂ်းႁဝ်းၶႃႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ဢၼ်ႁဝ်းၵိူဝ်းလီ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ တၶူဝ်းတေႃႇၽြႃးပဵၼ်ၸဝ်ႈ ၽုင်းတၶူဝ်းၽြႃးပဵၼ်ၸဝ်ႈ ထၢတ်ႈတေႃႇၽြႃးပဵၼ်ၸဝ်ႈတင်းလၢႆ ႁဝ်းၶႃႈၼပ်ႉထိုဝ်ၼပ်ႉယမ်တႃႇသေႇၶႃႈ။ ဢၼ်ၼႆႉၵေႃႈ လႆႈဝႃႈလီတႄႉတႄႉၶႃႈ ဢၼ်ႁဝ်းၶႃႈႁၼ်မႃးၼႆႉ ၸဝ်ႈဢုပၵုတ်ႈၼႃႇ သိုဝ်ႉသွင်ႇဝႆႉလႃႈ ၸဝ်ႈဢုပၵုတ်ႈၼႆႉ လီတႄႉတႄႉၶႃႈၼႃႇ။ မိူဝ်ႈၶႃႈၵႂႃႇမိူင်းၽူင်း ၶႃႈၵေႃႈဢဝ်ၵႂႃႇလူႇၸဝ်ႈပေႃႈၶူးႁဝ်းသူ သြႃႇၶဝ် ၸဝ်ႈဢုပၵုတ်ႈၼႆႉ လီတႄႉတႄႉၼႃႇ လီတႄႉလီဝႃႈ။ ဢၼ်တီႈလူဝ်ႇႁႃ ၸဝ်ႈသီႇဝလီၼႆႉ လႆႈပဵၼ်တႃႇဝၼ်းၽႂ်ဝၼ်းမၼ်းႁႃႉၵႃႈ။ ႁဝ်းၶႃႈမႃးၸဵၼ်းၸႃးတူၺ်း ၸဝ်ႈသီႇဝလီ ၶီႇၵႃလူၼ်ႇၼႆၵေႃႈ ပဵၼ်တႃႇၵူၼ်းဝၼ်းဢႃးတိတ်ႉၼေႃႈ။ ၸဝ်ႈသီႇဝလီ ၶီႇသိူဝ်ၼႆၵေႃႈ ပဵၼ်တႃႇၵူၼ်းဝၼ်းၸၼ်။ ၸဝ်ႈသီႇဝလီ ၶီႇသၢင်ႇသီႈၼႆၵေႃႈ ပဵၼ်တႃႇၵူၼ်းဝၼ်းဢင်းၵၢၼ်း။ ၸဝ်ႈသီႇဝလီ ၶီႇၸၢင်ႉၼႆၵေႃႈ ပဵၼ်တႃႇၵူၼ်းဝၼ်းပုတ်ႉ။ ၸဝ်ႈသီႇဝလီ ၶီႇၼူၼႆၵေႃႈ ပဵၼ်တႃႇၵူၼ်းဝၼ်းၽတ်း။ ၸဝ်ႈသီႇဝလီ ၶီႇၵႂၢင်ၼႃႇ ၶီႇၵႂၢင်ၶီႇတူဝ်းၼၼ်ႉၼႃႇ ၶီႇၵႂၢင်ၶီႇတူဝ်းၼၼ်ႉ ပဵၼ်တႃႇၵူၼ်းဝၼ်းသုၵ်းၶႃႈၼၼ်ႉ။ ၸဝ်ႈသီႇဝလီ ၶီႇမႃႉၼႆၵေႃႈ ပဵၼ်တႃႇၵူၼ်းဝၼ်းၽတ်းၶႃႈၼႃႇ။ ၶီႇမႃႉ ၶီႇၼူၼႆႉ တႃႇၵူၼ်းဝၼ်းၽတ်း။ ၸဝ်ႈသီႇဝလီ ၶီႇၼၵႃးၼႆႉသမ်ႉ ၼၼ်ႉပဵၼ်တႃႇၵူၼ်းဝၼ်းသဝ်ၶႃႈၼႆႉၼႃႇ တႃႇၵူၼ်းဝၼ်းသဝ်။ ပေႃးဝႃႈ ပေႃးၶီႇၸၢင်ႉ ပေႃးပဵၼ်ဝၼ်းပုတ်ႉ ပေႃးပဵၼ်ၸၢင်ႉ ဢၼ်တီႈဢမ်ႇမီးငႃးၼၼ်ႉ သမ်ႉပဵၼ်ၵူၼ်းဝၼ်းယႃႇႁူႉ ႁဵတ်းၼႆၶႃႈ။ ယႃႇႁူႉၼႆႉ မၼ်းမီးငႃးၼႃႇ။ ၸၢင်ႉယႃႇႁူႉၼႆႉ ဢမ်ႇမီးငႃး။ ၸၢင်ႉဢၼ်ၵူၼ်းဝၼ်းပုတ်ႉၼႆႉ မီးငႃး ႁဵတ်းၼႆၶႃႈၼႆႉ။ ဢၼ်ၼႆႉတႄႉ မၼ်းပဵၼ်တႃႇဝၼ်းၽႂ်ဝၼ်းမၼ်းၵႃႈ ပေႃးပဵၼ်ၸဝ်ႈသီႇဝလီတႄႉ ဢၼ်ၶဝ်ႁဵတ်းၶီႇပႄႉဝႃႈ ၶီႇတူဝ်းဝႃႈ ၶီႇၵႂၢင်ဝႃႈ ၸိူဝ်းၼႆႉ တႃႇၵူၼ်းဝၼ်းသုၵ်းၼေႃႈ။ ဢေႃႈ ပေႃးမီးၵေႃႈ လွတ်ႈၵႃႇထႃႇၸဝ်ႈသီႇဝလီၼၼ်ႉၼႃႇ မီး 10 ထႅဝ်ၶႃႈ။ ၵႃႇထႃႇၸဝ်ႈသီႇဝလီၼႆႉ မီး 10 ထႅဝ်။ လၢႆးလွတ်ႈၵေႃႈ မိူၼ်ၼင်ႇၶႃႈလၢတ်ႈမိူဝ်ႈၵီႈၼၼ်ႉၼႃႇ လၢႆးလွတ်ႈ လွတ်ႈၵႃႇထႃႇ ၼိုင်ႈထႅဝ် ၼိုင်ႈၼႃႈမိူင်းၶႃႈ။ 10 ထႅဝ်ၼႆႉၵေႃႈ 10 ၼႃႈမိူင်းၶႃႈ။ လွတ်ႈၸိူင်ႉၼၼ်ၶႃႈ။ ၸုၵ်းႁႂ်ႈလွတ်ႈလၢႆလၢႆၶႃႈ။ ၸုၵ်းႁႂ်ႈလွတ်ႈၸိူင်ႉၼၼ်ၵူၺ်း။ ပေႃးဢမ်ႇၶီႇသင် ဢမ်ႇၶီႇသင်ၵေႃႈ မၼ်းမိူၼ်ၸိူင်ႉၼင်ႇ မိူၼ်ၸိူင်ႉၸဝ်ႈသြႃႇၶဝ် ၸဝ်ႈရႁၢၼ်းၶဝ် ၸဝ်ႈမုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇၶဝ် ၵႂႃႇတုင်းသွမ်းၼၼ်ႉၼႃႇ ၼႃႇ။ ပေႃးဢမ်ႇၶီႇသင်ၵေႃႈ ပေႃးဢမ်ႇၶီႇသင်ၵေႃႈ ပွင်ႇဝႃႈ ဢမ်ႇလႆႈပဵၼ်တႃႇဝၼ်းၽႂ်ၶႃႈ။ ၸဵတ်းလုၵ်ႈဝၼ်းၼႆႉ ၵူဝ်းၵႆႇလႆႈမိူၼ်ၵၼ်ၶႃႈ။ ပေႃးဢမ်ႇၶီႇသင်ၵေႃႈ ပဵၼ်ႁၢင်ႈၸဝ်ႈပႆၵႂႃႇ သၢၼ်ႇၵႂႃႇ မိၼ်ၵႂႃႇ ၸိူဝ်းၼၼ်ႉၼႃႇ။ ဢၼ်ၼၼ်ႉ ၵူဝ်းၵႆႇလႆႈၵူႈၵေႃႉ။ တႄႇဝႃႈ ပေႃးႁႂ်ႈမႅၼ်ႈၸွမ်းဝၼ်းၽႂ်ဝၼ်းမၼ်းၼႆ လူဝ်ႇႁဵတ်း ၼၢမ်ႇဝၼ်းၵိူတ်ႇႁဝ်းၼၼ်ႉၼႃႇ ႁႂ်ႈပဵၼ်ပႃႇရမီႇႁဝ်း၊ ႁဝ်းတေမီးပႃႇရမီႇ မီးဢမ်းၼၢတ်ႈ မီးၽုင်းတၶူဝ်းၶိုၼ်ႈမႃးထႅင်ႈ။ ပေႃးဝႃႈ မိူဝ်ႈႁဝ်းမႃးတႄႇပတိသၼ်ႇထေႇၼၼ်ႉ ႁဝ်းလႆႈမႃးၸွမ်း ပေႃးပဵၼ်ၵူၼ်းဝၼ်းဢႃးတိတ်ႉၼႆၵေႃႈ မႃးၸွမ်းၼူၵ်ႉၼႃႇ၊ ပေႃးပဵၼ်ၵူၼ်းဝၼ်းဢႃးတိတ်ႉၵေႃႈ မႃးၸွမ်းၼူၵ်ႉ၊ ပေႃးပဵၼ်ၵူၼ်းဝၼ်းၸၼ်ၼႆၵေႃႈ မႃးၸွမ်းသိူဝ်၊ သိူဝ်ဢဝ်မႃးသူင်ႇၼၼ်ႉၵႃႈ၊ သိူဝ်ဢဝ်မႃးသူင်ႇတီႈၵူၼ်း ႁႂ်ႈမႃးၵိူတ်ႇပဵၼ်ၵူၼ်းဝႃႈၼႃႇ။ ပေႃးပဵၼ်ဝၼ်းဢင်းၵၢၼ်းၵေႃႈ မႃးၸွမ်းသၢင်ႇသီႈ၊ သၢင်ႇသီႈပႃးမႃးသူင်ႇ။ ပေႃးပဵၼ်ဝၼ်းပုတ်ႉ မႃးၸွမ်းၸၢင်ႉ၊ ၸၢင်ႉပႃးမႃးသူင်ႇ။ ပေႃးပဵၼ်ၵူၼ်းဝၼ်းၽတ်း မႃးၸွမ်းၼူ မႃးၸွမ်းၼူ မႃးၸွမ်းမႃႉၼႃႇ မႃးသူင်ႇ။ ပေႃးပဵၼ်ၵူၼ်းဝၼ်းသုၵ်း မႃးၸွမ်းပႄႉ မႃးၸွမ်းတူဝ်း မႃးၸွမ်းၵႂၢင် ၸိူဝ်းၼႆႉ မႃးသူင်ႇတီႈမိူင်းၵူၼ်း မႃးၵိူတ်ႇ။ ပေႃးပဵၼ်ၵူၼ်းဝၼ်းသဝ် မႃးၸွမ်းငူးၼႃႇ၊ ၵႃႈပဵၼ်ငူးၵူႈမဵဝ်းၼႆႉ ပဵၼ်ငူးၼၵႃးၼၼ်ႉၼႃႇ၊ ငူးဢွၼ်ႇ ငူးလူင် ၵေႃႈၶိူဝ်းငူးမူတ်းဢႃႉၼႃႇ၊ ငူးၼၵႃးၼၼ်ႉၼႃႇ ၵေႃႈပဵၼ်ဝၼ်းသဝ် ၸဵဝ်းၼေႃႈ။ ပေႃးပဵၼ်ဝၼ်း ၸဵဝ်းဢႃႉ ဝၼ်းတိတ်ႉ ၸၼ် ၵၢၼ်း ပုတ်ႉ ၽတ်း သုၵ်း သဝ်ၼေႃႈ။ ဢၼ်ၼႆႉတႄႉ ဝႃႈႁဝ်းဝႃႈ ႁႂ်ႈမႅၼ်ႈၸွမ်းၼၢမ်ႇႁဝ်းၼႆၵေႃႈ ႁဝ်းလႆႈၵူဝ်းၵႂၢႆႇတင်းသွင်ဢၼ်ၼႃႇ။ မိူဝ်ႈလဵဝ်ၼႆႉ ႁဵတ်း တီႈလၢင်းၶိူဝ်းၵေႃႈ ၶဝ်ႁဵတ်းဢႃႉ၊ တီႈလၢင်းၶိူဝ်းၼႆႉ သင်ႇလႄႈ ႁဵတ်းပၼ်ၶီႇ ၶီႇဢၼ်ၼႆႉၼႆႉ ၶဝ်ႁဵတ်းပၼ်ၶႅမ်ႉၼႃႇ။ တီႈမိူင်းၵိုင်ၵေႃႈႁဵတ်းဢႃႉ၊ ႁဵတ်းတင်းသွင်တီႈၶႃႈ။ မိူင်းၵိုင်ၵေႃႈႁဵတ်း လၢင်းၶိူဝ်းၵေႃႈႁဵတ်းၶႃႈ။ သီႇဝလီႇၶီႇ ၶီႇၸေတုဝၼ်းၼႆႉၼႃႇ၊ ၶီႇၸၢင်ႉ ၶီႇမႃႉ ၶီႇတူဝ်း ၶီႇပႄႉ ၶီႇၵႂၢင် ၶီႇသၢင်ႇသီႈ ၶီႇမႃႉ မီးၵူႈမဵဝ်း ၶဝ်ႁဵတ်းဝႆႉ။ ပေႃးၵူဝ်းၵႂၢႆႇယဝ်ႉၵေႃႈ ၵူၺ်းၵႃႈ ၸဝ်ႈသီႇဝလီႇၼႆႉ ပေႃးႁဝ်းၵူဝ်းၵႂၢႆႇၸဝ်ႈတႄႉတႄႉၼႆႉ ဢမ်ႇလႆႈဝႆႉလဝ်ႈပိူၼ်ႈၵူၺ်း၊ ဝႆႉလဝ်ႈၽြႃးတၢင်ႇဢၼ်ၵေႃႈဢမ်ႇလႆႈ၊ ဝႆႉလဝ်ႈရႁၢၼ်းတၢင်ႇပႃးၵေႃႈဢမ်ႇလႆႈ။ တေလႆႈဝႆႉၸဝ်ႈပႃးလဵဝ် ႁႂ်ႈႁဵတ်းတူဝ်ႈႁင်းၵူၺ်း ဝႆႈႁင်းၵူၺ်း လူႇႁင်းၵူၺ်းၶႃႈၶႃႈ။ ပေႃးၸဝ်ႈသီႇဝလီႇတႄႉ မိူၼ်ၵၼ်ႁႃႉၶႃႈ။ ၶဝ်ပဵၼ်ၸဝ်ႈရႁၢၼ်းတႃႇ သၢမ်ၸဝ်ႈၼႆႉ ပဵၼ်ၸဝ်ႈရႁၢၼ်းတႃႇ တီႈပဵၼ်ထီႉၼိုင်ႈၶႃႈၼႃႇ၊ ပဵၼ်ထီႉၼိုင်ႈၼႃႇ။ ပေႃးၸဝ်ႈသီႇဝလီႇၵေႃႈ ပဵၼ်ၽၢႆႇလၢပ်ႈလီၼႆႉ ပဵၼ်ထီႉၼိုင်ႈၶႃႈၼႃႇ ၸဝ်ႈရႁၢၼ်းတႃႇ။ ပေႃးၸဝ်ႈသီႇဝလီႇၵေႃႈ သီႇဝလီႇပႃးလဵဝ် ၵူဝ်းၵႂၢႆႇၸဝ်ႈပႃးလဵဝ် ဝႆႉႁင်းၵူၺ်းတိင်ႇ။ ပေႃးၸဝ်ႈဢုပၵုတ်ႈၼႆၵေႃႈ ဢုပၵုတ်ႈႁင်းၵူၺ်းတိင်ႇ။ ပေႃးၸဝ်ႈသင်ႇၵၸေးၼႆၵေႃႈ သင်ႇၵၸေးႁင်းၵူၺ်းတိင်ႇ။ မၼ်းပဵၼ်ၶျွင်ႈၽႂ်ၶျွင်ႈမၼ်း ၶဝ်ၸဝ်ႈသၢမ်ၸဝ်ႈၼႆႉ တူဝ်ႈၽႂ်တူဝ်ႈမၼ်းၼႃႇ။ ပေႃးၵႂၢမ်းတႆးဝႃႈ ၶူင်ႇၽႂ်ၶူင်ႇမၼ်းၼၼ်ႉၼႃႇ ၼႃႇ ၶဵင်ႇၽြႃးၼၼ်ႉၼႃႇ။ ၶဵင်ႇၶဝ်ၸဝ်ႈၼၼ်ႉၵႃႈ ဢမ်ႇၸႂ်ႈၽြႃး ၶဵင်ႇရႁၢၼ်းတႃႇၼၼ်ႉၼႃႇ။ ဝၼ်းပုတ်ႉတွၼ်ႈၸဝ်ႉၼႃႇ ဝၼ်းပုတ်ႉၸဝ်ႉၼႆႉ ၸၢင်ႉမီးငႃးၶႃႈ။ ဝၼ်းပုတ်ႉတွၼ်ႈၸဝ်ႉၼႆႉ မီးငႃး။ ဝၼ်းၸၼ်ၼႆႉ ၶီႇသိူဝ်ၶႃႈ ၶီႇသိူဝ် ဝၼ်းၸၼ် ၶီႇသိူဝ်။ ပေႃးဝၼ်းဢႃးတိတ်ႉၼႆႉ ၶီႇၵႃလူၼ်ႇ။ တီႈမိူင်းႁဝ်းမီးဢေႃႈ ၶီႇၵႃလူၼ်ႇၼႆႉ မီး ၶႃႈႁၼ်တီႈတွင်ႇၵျီးၼၼ်ႉၼႃႇ ၼႃႇ ၵူၼ်းမိူင်းႁဝ်းႁဵတ်းၵႂႃႇ ႁႂ်ႈမိုဝ်းတႆးႁဝ်းၵႂႃႇ ၵႃလူၼ်ႇ ၵႃလူၼ်ႇၵေႃႈ ၵႃလူၼ်ႇတႆးႁဝ်းၼၼ်ႉၼႃႇ မိူၼ်ၵၼ်မူတ်းဢႃႉ ၵႃလူၼ်ႇၼၼ်ႉၼႃႇ ႁဵတ်းမိူင်းလႂ်ၵေႃႈလႆႈ တႄႇၵႃႈၼႆႉၼႆႉ ပႆႇႁၼ် တီႈမိူင်းထႆးၼႆႉ ပႆႇႁၼ် ပေႃးႁဝ်းၶႂ်ႈလႆႈ ႁဝ်းသင်ႇမိူင်းတႆး သင်ႇတီႈလၢင်းၶိူဝ်းၵေႃႈလႆႈ သင်ႇတီႈမိူင်းၵိုင်ၵေႃႈလႆႈၼႃႇ ၶဝ်ႁဵတ်းလႆႈသွင်တီႈၼႆႉ။ ဢေႃႈ လႆႈၶႃႈဢေႃႈ။ ပေႃးၶႂ်ႈလႆႈၵႂၢမ်းဝႆႈၵေႃႈ ၵပ်းသိုပ်ႇမႃးတၢင်းလၢႆး လုင်းသြႃႇတေသူင်ႇပၼ်တၢင်းလၢႆးၼႃႇ ၵႂႃႇၵူႈဢဝ်ၶိုၼ်းၼႃႇ။ ႁႃလၢႆးလုင်းသြႃႇၼႃႇ ႁႃလၢႆးလုင်းသြႃႇ ပိူဝ်းလၢႆးလုင်းသြႃႇၼႆႉ ပိူဝ်း 098 789 6914 ၼၼ်ႉမီးလၢႆးဢၼ်ၼၼ်ႉ ပဵၼ်ပိူဝ်းလၢႆးဢၼ်ၼၼ်ႉ ပေႃးတႅမ်ႈဢၼ်ၼၼ်ႉ ပိူဝ်းလၢႆးၶိုၼ်ႈၵမ်းလဵဝ် 098 789 6914 ၼႃႇ ဢၼ်ၼၼ်ႉလၢႆးၶိုၼ်ႈၵမ်းလဵဝ်ၼႃႇ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးတၢင်းလၢႆးၼႃႇ ၵႃႇထႃႇ တေသူင်ႇပၼ် သူၵေႃႈၵူႈဢဝ်ၶိုၼ်းၼႃႇ။ ၵႂၢမ်းဝႆႈမီးဢေႃႈ၊ ၵႂၢမ်းဝႆႈၸဝ်ႈသီႇဝလီႇၵေႃႈမီး၊ ၵႂၢမ်းဝႆႈၸဝ်ႈဢုပၵုတ်ႈၵေႃႈမီး၊ ၵႂၢမ်းဝႆႈၸဝ်ႈသင်ႇၵၸေးၼႆႉၵေႃႈမီးၶႃႈ။ ပေႃးၶႂ်ႈလႆႈပဵၼ်ပပ်ႉမၼ်းၵေႃႈလႆႈ၊ ပေႃးပဵၼ်ပပ်ႉမၼ်းၵေႃႈ သူင်ႇပၢႆသၼီးပၼ်ၼၼ်ႉၼႃႇ ၼႃႇ ပဵၼ်ပပ်ႉၵေႃႈမီး။ ဢၼ်လုင်းသြႃႇႁဵတ်းဝႆႉပဵၼ်လိၵ်ႈတႆးၼႃႇ မီးဢေႃႈၶႃႈ။ မိူဝ်ႈၵႆႈႁၼ်ပီႈၼွင်ႉထၢမ်မၢႆၽူင်း သွင်သၢမ်ၸဝ်ႈဢႃႉ တေဢမ်ႇတၼ်းလႆႈႁေႃးပၼ်။ ၶိုၼ်းတႅမ်ႈမႃးၶႃႈ၊ ပေႃးဢမ်ႇပႆႇၼွၼ်းၵေႃႈ ၶိုၼ်းတႅမ်ႈမႃး တႅမ်ႈမႃးၶႃႈလႄႈ။ မိူဝ်ႈလဵဝ်ၼႆႉ ထၢမ်လႆႈၶႃႈ။ ၼၢင်းၵွၵ်းၶႃႈလူး ဝႆႈၸိူင်ႉႁိုဝ်ၶႃႈ။ ပေႃးဝႆႈၼၢင်းၵွၵ်းၼႆႉ ပိူၼ်ႈႁွင်ႉဝႃႈ ၼမေႃးတသ်သ သၢမ်ၵမ်း၊ ၼၢင်းၵွၵ်းၼႆႉ ယဝ်ႉၵေႃႈ ၼသႃႇလိတိ ၼႆၵေႃႈ ၵႃႇထႃႇ ၼသႃႇလိတိ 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 ဝႃႈၼၼ်ၼႃႇ သၢမ်ၵမ်း။ ၼၢင်းၵွၵ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ပုၼ်ႉၼၼ်ႉ မၼ်းၸဝ်ႈလႆႈဝႆႈၽြႃးပဵၼ်ၸဝ်ႈ ပုၼ်ႉၼၼ်ႉ။ 09532331351 ဢၼ်ၼႆႉ ဢမ်ႇပႆႇလီၶႃႈ၊ 31 ၼႆႉ ႁႃမႂ်ႇႁႂ်ႈၼေႃႈ။ 09855782528 ဢၼ်ၼႆႉလီၶႃႈ။ 0656987989 ဢၼ်ၼႆႉၵေႃႈလီၶႃႈ။ 0950303246 ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈၼေႃႈ၊ သုၼ်ၼမ်ၼႃႇၶႃႈ။ ႁႃမႂ်ႇႁႂ်ႈၼေႃႈ။ 0898556657 ဢၼ်ၼႆႉတေလီၶႃႈ။ 0946587928 ဢၼ်ၼႆႉၵေႃႈလီၶႃႈ။ မီးၵႃႈၼႆႉ။ ဢၼ်ၼႆႉ ႁဝ်းတေလၢတ်ႈၼႄ လွင်ႈပိုၼ်းၼၢင်းၵွၵ်း။ ၼၢင်းၵွၵ်းၼႆႉ မၼ်းဢၸုၼ်းလီၼႃႇ။ ပေႃးဢဝ်ၵႂႃႇၵၢတ်ႇၼႆၵေႃႈ ၶၢႆလီၵူႈၵၢတ်ႇ ၵူႈၵၢတ်ႇဢႃႉ။ မီးပွၵ်ႈၼိုင်ႈ ပေႃႈမၼ်းပၼ်ဢဝ်ၵႂႃႇ၊ မၼ်းပၼ်လုၵ်ႈယိင်းၵႂႃႇၸွမ်း၊ ပေႃႈဢမ်ႇဢဝ်ၵႂႃႇ။ ၵမ်းၼႆႉ ပေႃးၵႂႃႇၶၢႆလၢႆတီႈၵေႃႈ ဢမ်ႇၶၢတ်ႇ၊ ၶၢႆလၢႆတီႈၵေႃႈ ဢမ်ႇၶၢတ်ႇ၊ ၶၢႆတၢင်းလႂ်ၵေႃႈ ဢမ်ႇၶၢတ်ႇၼႃႇ။ ဢလိူၵ်ႈဢမ်ႇလႄႇ ဢလိူၵ်ႈဢမ်ႇလႄႇ ဢမ်ႇ လုၵ်ႈယိင်းၵေႃႉၼႆႉသမ်ႉ ၵႂႃႇလႄႇတႆးၵွင်ဝႃႈ။ တႆးၵွင်ၵေႃႈ ပဵၼ်ၵူၼ်းယိင်းမိူၼ်ၵၼ်ၼႆႉ၊ တႆးၵွင်ၵေႃႈ ပိုတ်ႇလၢၼ်ႉၶၢႆတၢင်းၶၢႆ။ ပေႃးၵႂႃႇၼႆႉ ၶၢႆလီဝႃႈ ၶၢႆလီဝႃႈ တႆးၵွင်ၼႆႉ။ ၵမ်းၼႆႉ တႆးၵွင်ဝႃႈ မႃးႁဵတ်းၵေႃႉၵဝ်ၵူႈဝၼ်းလူး၊ ပေႃးမႂ်းမႃးႁဵတ်းၵေႃႉၵဝ်ၼႆႉ ၶၢႆလီၼႃႇ၊ ပေႃးမႂ်းဢမ်ႇမႃးၼႆ ၵဝ်ၶၢႆဢမ်ႇလႆႈၼမ်။ မၼ်းၵေႃႈႁွင်ႉၵူႈဝၼ်းၵူႈဝၼ်း၊ မၼ်းၵေႃႈၵႂႃႇၸွႆႈတႆးၵွင်ၵူႈဝၼ်းၵူႈဝၼ်းဢႃႉ။ တႆးၵွင်ၵေႃႈ ၶၢႆလီၵူႈဝၼ်းၵူႈဝၼ်း။ ၵမ်းၼႆႉ ပေႃးၵႂႃႇၵႃႉ ပွၵ်ႈမႃးၶိုၼ်းဢႃႉ၊ မႃးႁွင်ႉလုၵ်ႈယိင်းၵႂႃႇၸွမ်းဝႃႈ ဢလူဝ်း လုၵ်ႈယိင်းၼႆႉ ပေႃးလုၵ်ႈယိင်းၵႂႃႇၸွမ်းပေႃႈၼႆႉ ပေႃႈၶၢႆဢမ်ႇလီ၊ မၼ်းလႆႈငိုၼ်းမႃးဢမ်ႇၼမ်၊ ပေႃႈတေမႃးႁပ်ႉလုၵ်ႈယိင်းၵႂႃႇၸွမ်းဢေႃႈ ဝႃႈၸိူင်ႉၼႆ။ ၵမ်းၼႆႉ လုၵ်ႈၵေႃႈၵႂႃႇၸွမ်းပေႃႈ၊ တႆးၵွင်သမ်ႉၶၢႆလီၵမ်းၼႆႉ ပႂ်ႉမွင်းတႄႉတႄႉဝႃႈ ပႂ်ႉမွင်းတႆးၵွင်မႃး။ တႆးၵွင်ၵေႃႈမႃးၼႆၵေႃႈ ဢမ်ႇၶၢႆလီ၊ ၶၢႆသင်ၵေႃႈ ဢမ်ႇၶၢႆလီ။ ပေႃးတႆးၵွင်ၵေႃႈမႃးၼႆ ၶၢႆသင်ၵေႃႈ ၶၢႆလီၵူႈမဵဝ်း။ ၵမ်းၼႆႉ မၼ်းၸူးၵႂႃႇၶႆႈတႆးၵွင်ဝႃႈ တႆးၵွင်ဢိူၺ်း ၵဝ်ၸႂ်ထိုင်မႂ်းၼႃႇ ႁႅင်းလႃႈ၊ ပေႃးမႂ်းၵႂႃႇလႄႇၵဝ်ၼႆ ၵဝ်ၶၢႆၶူဝ်းလီၼႃႇ ၶၢႆၶၢတ်ႇၼႃႇ၊ ပေႃးမႂ်းဢမ်ႇၵႂႃႇၼႆ ၵဝ်ဢမ်ႇၶၢႆလီ၊ ၵဝ်ၶႂ်ႈႁႂ်ႈမႂ်းၵႂႃႇၸွႆႈၵဝ်ၵူႈဝၼ်းၵူႈဝၼ်းဢေႃႈ။ မၼ်းသမ်ႉဝႃႈ ၵဝ်ၵႂႃႇဢမ်ႇလႆႈ၊ ပေႃႈႁဝ်းၵေႃႈ ႁႂ်ႈၵဝ်မႃးၸွႆႈတီႈၼႆႈ၊ ပေႃႈႁဝ်းဝႃႈ ပေႃးၵဝ်မႃးၸွမ်းၼႆ ၶၢႆလီၼႃႇဝႃႈ။ ပေႃးၼၼ်ၵေႃႈ မႂ်းၵႂႃႇၸၢင်ႈပိူၼ်ႈမႃးတႅမ်ႈႁၢင်ႈၵဝ်၊ တႅမ်ႈႁၢင်ႈၵဝ် ႁႂ်ႈမိူၼ်ႁၢင်ႈၵဝ်ၼႆႉ၊ တႅမ်ႈႁၢင်ႈၵဝ် ႁႂ်ႈမိူၼ်မိူၼ် ယဝ်ႉၵေႃႈ ဢဝ်ၵႂႃႇတမ်းဝႆႉတီႈလၢၼ်ႉမႂ်း ဝႃႈၼႆဝႃႈ။ မၼ်းၵေႃႈ ၵေႃႈတေၵႂႃႇၸၢင်ႈပိူၼ်ႈမႃးတႅမ်ႈႁၢင်ႈပၼ်။ ၵူႈ ၵူၼ်းၵူႈပွၵ်ႈၼႆႉ မၼ်းပေႃႉထႃႈပုင်ႇဢႃႈ မၼ်းမီးၼႃႇၼေႃႈ။ ႁႂ်ႈပိူၼ်ႈမႃးတႅမ်ႈႁၢင်ႈ ပေႃးတႅမ်ႈႁၢင်ႈမိူဝ်ႈၼၼ်ႉၼႆ ဢဝ်ၵႂႃႇတမ်းဝႆႉတီႈလၢၼ်ႉဝႃႈ ၶၢႆလီၼႃႇဝႃႈ ၵမ်းၼႆႉ ၶၢႆလီဝႃႈ ၶၢႆလီ။ ၵမ်းၼႆႉ ၵူၼ်းၼႂ်းဝၢၼ်ႈၼႂ်းၵၢတ်ႇၸိူဝ်းၼၼ်ႉ ယူႇၸမ်ၵၼ်သမ်ႉဝႃႈ ႁဵတ်းသင်သူပေၶၢႆလီ။ မၼ်းၵေႃႈလၢတ်ႈၼႄၵူၼ်းၼႂ်းဝၢၼ်ႈဝႃႈ ၼႆႉ ႁဝ်းမီးႁၢင်ႈဢၼ်ၼႆႉ ႁဝ်းၶၢႆလီဢိူဝ်ႈ။ ပိူၼ်ႈသမ်ႉဝႃႈ သူၵႂႃႇသိုဝ်ႉၵႃႈလႂ် ႁဝ်းၵေႃႈၶႂ်ႈလႆႈဢိူဝ်ႈ။ ဢမ်ႇလႆႈသိုဝ်ႉလူး။ ပေႃးသူၶႂ်ႈလႆႈၵေႃႈ ၵႂႃႇၸၢင်ႈပိူၼ်ႈမႃးတႅမ်ႈႁႂ်ႈမိူၼ်မိူၼ်ၼႆလႄႈ။ ၵမ်းၼႆႉ ၽႂ်ၵေႃႈမႃးတႅမ်ႈယိူင်ႈ တႅမ်ႈယိူင်ႈ တႅမ်ႈယိူင်ႈၵႂႃႇ ၵႂႃႇပဵၼ်လၢၼ်ႉၵႃႉလၢၼ်ႉၶၢႆ ဢၼ်မီးႁၢင်ႈမိူၼ်မၼ်းၼၼ်ႉ ၶၢႆလီၵူႈလၢၼ်ႉၶႃႈ။ ၶၢႆလီၵူႈလၢၼ်ႉ ပဵၼ်ဝႆႉၸိူင်ႉၼၼ်။ ၵမ်းၼႆႉႁေလႄႈ မၼ်းၼၢင်းၵေႃႈ ပေႃးတူၺ်းၼႂ်းသိုပ်ႇပိုၼ်းၼႆႉ ဢမ်ႇႁိုင်ၼၢၼ်းသမ်ႉ မၼ်းၵေႃႈတၢႆဢႃႈ။ ၵူၼ်းႁဝ်းၼႆႉ ပေႃးၵိူတ်ႇယဝ်ႉၵေႃႈၵႄႇ ပေႃးၵႄႇယဝ်ႉၵေႃႈတၢႆ ၵိူတ်ႇၵႄႇၸဵပ်းတၢႆၼႆၼေႃႈ။ ၵိူတ်ႇယဝ်ႉၵေႃႈယႂ်ႇ ယဝ်ႉၵေႃႈထဝ်ႈ ယဝ်ႉၵေႃႈတၢႆ။ ၽိူဝ်ႇတၢႆၵႂႃႇၼႆၼႆႉ ၵူၼ်းၼႆႉ ၶၢဝ်ႇငၢဝ်းမၼ်းတူဝ်ႈလူင်းၵႂႃႇၼႂ်းမိူင်း ဝႃႈ ပေႃးၽႂ်မီးႁၢင်ႈၼၢင်းၼႆၼႆႉ ၶၢႆၶူဝ်းၶၢႆလီၼႃႇၼႆ။ ၵမ်းၼႆႉ ပိူၼ်ႈၸင်ႇတႅမ်ႈ ၵူၼ်းဢၼ်မေႃတႅမ်ႈႁၢင်ႈမိူၼ်ၵေႃႈ တႅမ်ႈ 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 သိုပ်ႇၽႄႈၵၼ်ၵႂႃႇၼႃႇ သိုပ်ႇၽႄႈၵၼ်ၵႂႃႇ တင်းဝၢၼ်ႈတင်းမိူင်းၸိူဝ်းၼၼ်ႉၼႃႇ ၸင်ႇၵွႆႈသိုပ်ႇတၢမ်းလၢမ်းမႃး တေႃႇထိုင်တေႃႈလဵဝ်ၼႆႉၶႃႈၼႆႉ ႁၢင်ႈၼၢင်းၵွၵ်းၼႆႉၵေႃႈ ပဵၼ်ဝႆႉ ပဵၼ်တီႈမၢႆတွင်းဝႃႈ ၶၢႆၶွင် ၶၢႆၶူဝ်း ၶၢႆလီၶႃႈ၊ ၶၢႆၵုၼ်ႇ ၶၢႆၶူဝ်း ၵႃႉၶၢႆလီၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉ လွတ်ႈၼမေႃးတသ်သ သၢမ်ၵမ်းႁေ လွတ်ႈၵႃႇထႃႇ ၼသႃႇလိတိ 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 ၼႆၵေႃႈ ႁေၵေႃႈ သူးတွင်းဢဝ်ၼႃႇ။ ၼၢင်းၵွၵ်းတႄႉ မီးၵႃႈၼၼ်ႉၼႃႇၼေႃႈ။ ၵၼ်ႇတေႃးၶႃႈ ႁဝ်းၶႃႈဢုပ်ႇမဵဝ်းၵေႃႈ လုတ်ႈမဵဝ်း ဢၼ်ပီႈၼွင်ႉထၢမ်မၢႆၽူင်းမႃးၵေႃႈ ဢမ်ႇတၼ်းတူၺ်း တႅမ်ႈမႃးထႅင်ႈၵမ်းၶႃႈၼႃႇ တႅမ်ႈမႃးထႅင်ႈၵမ်း ၵမ်းၼႆႉတူၺ်းတႄႉဢဝ်ၼႆႉတႄႉ 0944578475 ဢၼ်ၼႆႉလႆႈၶႃႈ ၸႂ်ႈလႄႈၼႃႇ ၸႂ်ႈလႄႈၶႃႈ။ ၼွၼ်းပႅတ်ႈယဝ်ႉၶႃႈယဝ်ႉ တႅမ်ႈမႃးဢေႃႈ။ ၶႂ်ႈၼွၼ်းၵေႃႈၼွၼ်းၼႃႇ 10 မူင်းဢေႃႈ။ ပေႃး 10 မူင်းၼႆႉ ပိူၼ်ႈႁႂ်ႈၼွၼ်းဢႃႈ။ သြႃႇဝုၼ်ႇသြႃႇမႃးႁႃလၢတ်ႈဝႆႉဝႃႈ 10 မူင်းၼႆႉ ၼွၼ်းတိၵ်းတိၵ်းဝႃႈ။ ၶႂ်ႈလပ်းၵေႃႈၼွၼ်း ၶႂ်ႈလပ်းၵေႃႈၼွၼ်းဢႃႈ။ ပေႃး 10 မူင်းၼႆႉ ၵူၼ်းႁဝ်းၼႆႉ လူဝ်ႇလႆႈလိုဝ်ႈႁိူဝ်ႉတူဝ်ၶိင်းဝႃႈ။ 0631121937 ဢၼ်ၼႆႉ ဢမ်ႇလီ ၵႂႃႇႁႃမႂ်ႇၼႃႇ။ လႄႈၵေႃႈ 0634878898 ဢၼ်ၼႆႉ လီတႄႉတႄႉၼႃႇ။ 0848878445 ဢၼ်ၼႆႉၵေႃႈ လီတႄႉတႄႉၼႃႇ။ 0942355868 ဢၼ်ၼႆႉၵေႃႈ လီတႄႉတႄႉၶႃႈ လီတႄႉၶႃႈ။ 0626355714 ဢၼ်ၼႆႉၵေႃႈ လီၶႃႈ လီတႄႉတႄႉ။ 0942382865 ဢၼ်ၼႆႉၵေႃႈ လီတႄႉတႄႉၶႃႈ။ ဢူဝ်း ၶႅမ်ႉၼႃႇ ၶႅမ်ႉၼႃႇ လီဢႃႈ။ 0945859682 ဢၼ်ၼႆႉၵေႃႈ လီယူႇ။ 0994499684 ၼႃႇ။ ပေႃးမီး 84 တၢင်းပၢႆၼႆႉ ပေႃးလၢတ်ႈၵႂၢမ်းသတိၼႃႇ မၼ်းၵႆႉလၢတ်ႈဢဝ် ပေႃးလၢတ်ႈပူၼ်ႉသူပ်းဝႃႈ ႁူဝ်း ၵေႃႈလၢတ်ႈပူၼ်ႉပႅတ်ႈ ဢၼ်ၵႆႉဝႃႈၼႆ 84 ၼႆႉ ၵႆႉလၢတ်ႈလုၼ်ႈၼႃႇ သတိ။ 0944578475 ၼႆႉ လီၶႃႈ လီၶႃႈၼႃႇ။ ၼႃႈႁိူၼ်း တီႈယူႇၶႃႈႁႃႉ ပူႇသြႃႇ ၼႃႈႁိူၼ်း။ ပေႃးထၢမ်ၼႃႈႁိူၼ်းၼႆႉ ဢမ်ႇပႃးၶႃႈ ဢမ်ႇပႃး၊ မၼ်းဢမ်ႇၸႂ်ႈမဵတ်ႉတႃႇၶႃႈ ဢၼ်ၼႆႉ မၼ်းဢမ်ႇပႃးမဵတ်ႉတႃႇႁဵတ်းၶႃႈ။ လီ ၽိတ်းၵၼ်ထဵင်ၵၼ်ၼေႃႈ ပေႃးပဵၼ်ၼႃႈႁိူၼ်းၼႆႉ မၼ်းဢမ်ႇၸႂ်ႈလွင်ႈၼႃႈႁိူၼ်းႁၵ်ႉၶႃႈ။ ပေႃးပဵၼ်ၼႃႈႁိူၼ်းၼႆႉ လူဝ်ႇပဵၼ် 624426 ၶႃႈ တွင်းဝႆႉလႃႈ 624426 ၶႃႈ။ ဢၼ်ၼႆႉဝႃႈႁၢင်ႈၼႆႉ ၶႃႈႁၼ်သွင်ၵမ်းဢဝ်ၼႆႉ 086371202 ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ 0999190832 ဢၼ်ၼႆႉ ဢမ်ႇပႆႇလီ ႁႃမႂ်ႇ။ ၸွင်ႇမီးသင် ၸွင်ႇမီးသင် ၸွင်ႇမီးသင်ၵႄႈၸေး ၸွင်ႇမီးသင်ၵႄႈၸေးၶႃႈ မီးၶႃႈဢေႃႈ မီးၶႃႈဢေႃႈ။ 0986367267 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ 67 ႁႂ်ႈပိူၼ်ႈၸႂ်ႉ။ 0896342821 ဢၼ်ၼႆႉၵေႃႈ ပႅတ်ႈဢႃႈ ယႃႇပေၸႂ်ႉ ဢမ်ႇလီ 21 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈဢႃႈ။ 0620624839 ၼႃႇ ဢၼ်ၼႆႉ သုၼ်ၼမ်ၼႃႇ ဢဝ်ပႅတ်ႈဢႃႈ ႁႃမႂ်ႇ။ 0633055289 မီး 30 ၼႃႇ ဢမ်ႇလီ။ 0635170316 ဢၼ်ၼႆႉၵေႃႈ 7003 ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇ။ 09935704403 ဢၼ်ၼႆႉ ဢဝ်ပႅတ်ႈဢႃႈ ယႃႇပေၸႂ်ႉ ဢမ်ႇလီ။ 0618409148 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 088552864 ဢၼ်ၼႆႉ လီၶႃႈ လီၶႃႈ လီတႄႉတႄႉ။ 0633588483 ၼႃႈ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႈ။ 0946587928 ၼႃႈ လီယူႇ လီယူႇ ၶႅမ်ႉမႃးၶႃႈ။ 0992911277 ၼႆႉဢမ်ႇလီ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီလႃႈလႃႈ။ 094723934 ၸႂ်ႉလႆႈၶႃႈ။ 049 ၼႃႈ 094 ၵႃႈ 8878445 ၼႆႉ လီၶႃႈ လီ လီတႄႉတႄႉၼႆႉတႄႉ။ 0885528719 ဢၼ်ၼႆႉၵေႃႈလီၶႃႈ။ 0898556557 ဢၼ်ၼႆႉၵေႃႈလီၶႃႈ။ 0617927014 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 0875782465 လီၶႃႈ လီၶႃႈ။ 782 ၼႆႉ မီးငိုၼ်းၼမ်ၵႂႃႇၼႃႈ။ 06332555389 ၼေႃႈ ၶႅမ်ႉၶႃႈ။ တႆးသႅၼ်ဝီ မႂ်ႇသုင်ၶႃႈၼႃႈ ယုၵ်ႉမိုဝ်းဝႆႉ မႂ်ႇသုင်ၶႃႈၼႆဝႃႈ။ ၸၢႆးတီႇ 0626256859 ဢၼ်ၼႆႉလီၶႃႈ။ 0615975866 လီၶႃႈ။ ဢူဝ်ႇၶေႇၸႃႉ ၶႃႈၶႂ်ႈလႆႈၶႃႈဢေႃႈ။ ၵႃႈႁိုဝ်ၶႃႈ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈၼႃႈ။ ၵပ်းသိုပ်ႇမႃးတၢင်းလၢႆးၼႃႈ ၵပ်းသိုပ်ႇမႃးတီႈ 0987896914 ၼႃႈ။ 0636724830 ဢၼ်ၼၼ်ႉဢမ်ႇလီ 67 ၼႆႉပိူၼ်ႈဢဝ်ၵႂႃႇ 67 ၼႆႉပိူၼ်ႈၸႂ်ႉဢဝ်ပႅတ်ႈႁႂ်ႈလႃႈ။ 0948256242 ဢၼ်ၼႆႉလီၶႃႈ။ သင်ႇၵဵတ်ႉၸေး သထေးတေႃႇၸူဝ်ႈ ၸဝ်ႈဢုပၵုၵ်ႉ ပေႉၽေးၼႃႈ ၸဝ်ႈသီႇဝလီႇ လၢပ်ႈလီၼႃႈ ၼႆႉ ၵေႃႈၵႆႉၸိူင်ႉၼႆ။ 098707914 ၼႃႈ ပိူၼ်ႈၸႂ်ႉၶႃႈ ၼႆႉ ဢဝ်ပႅတ်ႈႁႂ်ႈလႃႈၼႃႈ။ 70 ၵေႃႈပိူၼ်ႈၸႂ်ႉ 01 ၵေႃႈပိူၼ်ႈၸႂ်ႉ။ 0631276468 ဢၼ်ၼႆႉ 1227 ပိူၼ်ႈၸႂ်ႉ 31 ၵေႃႈဢမ်ႇၸႂ်ႉ 12 ၵေႃႈဢမ်ႇၸႂ်ႉ 27 ၵေႃႈဢမ်ႇၸႂ်ႉၼႃႈ ဢဝ်ပႅတ်ႈ ႁႃမႂ်ႇ။ 0645916290 ဢၼ်ၼႆႉမီး 90 ၼေႃႈ 90 တင်းပၢႆ ငိုၼ်းႁူဝ်ႈၶႃႈၼေႃႈ ငိုၼ်းႁူဝ်ႈၶႃႈ။ 90 မီးတင်းပၢႆၼႆႉ ငိုၼ်းႁူဝ်ႈ ငိုၼ်းႁူဝ်ႈ ငိုၼ်းႁူဝ်ႈၼႃႈ ႁႃမႂ်ႇၶႃႈၼေႃႈ။ ၶႂ်ႈၶိုၼ်းမိူဝ်းယဝ်ႉၼႆဝႃႈ ၸိုဝ်ႈၼႆႉၼႃႈ ပဵၼ်ႁႂ်ႈလႆႈ ပဵၼ်ႁႂ်ႈလႆႈ လႅၵ်ႈႁႂ်ႈလႆႈ။ 0947582237 ၼႃႈ မီး 37 ၶႃႈ မီး 37 ပေႃးမီး 37 တႄႉ ဢမ်ႇလီၶႃႈ မီးၽေးဢေႃႈ မီးၽေးၶႃႈ။ လိူၵ်ႈၸႂ်ႉဢၼ်ၶႅမ်ႉၶႅမ်ႉႁႃႉၶႃႈၼႃႈ လိူၵ်ႈၸႂ်ႉဢၼ်ၶႅမ်ႉမၼ်း လိူၵ်ႈႁဵတ်းဢၼ်လီမၼ်း လိူၵ်ႈလၢတ်ႈဢၼ်လီမၼ်းၼႃႈ။ ဢီႈသင်ၵေႃႈ လူဝ်ႇလိူၵ်ႈၶႃႈ ယႃႇပေလႃႈလီႈႁဵတ်းၼႃႈ။ 0618573544 မၼ်းမီး 73 ပေႃး 73 ၼႆ ပိူၼ်ႈၸႂ်ႉဢဝ်ပႅတ်ႈႁႂ်ႈႁႃမႂ်ႇ။ 0634396869 ၼႆႉၵေႃႈ လီတႄႉတႄႉၼႆႉ လီတႄႉတႄႉၶႃႈ ၼႆႉၶႅမ်ႉတႄႉတႄႉ။ 0993565689 ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ ၸၢႆးၸိုၼ်ႈဢွင်ႇ လိူၼ်သႂ် ၼႃႈ ၶႅမ်ႉဢႃႈၶႃႈ ၶႅမ်ႉတႄႉတႄႉၶႃႈယဝ်ႉ ၶႅမ်ႉတႄႉတႄႉၶႃႈယဝ်ႉ။ လီၵေႃႈလီ ၶႅမ်ႉၵေႃႈၶႅမ်ႉၼႃႈ ၶႅမ်ႉတႄႉလီတႄႉၼႃႈ ၵႂၢမ်းတႆးႁဝ်းဝႃႈၼၼ်ၼႃႈ။ ပေႃးၵႂၢမ်းထႆးၼႆႉ သုတ်းယွတ်ႈ သုတ်းယွတ်ႈၼႃႈ ၶဝ်ဝႃႈၼၼ်ၵၼ်ၼႃႈ။ ပေႃးသုတ်းယွတ်ႈၼႆႉ ၶႅမ်ႉလိူဝ်ပိူၼ်ႈၼႃႈ ၶဝ်ဝႃႈၼၼ်။ ပေႃးတႆးဝႃႈ ၶႅမ်ႉတႄႉတႄႉ လီတႄႉတႄႉၼႆၼေႃႈ။ 0992977460 ၼႃႈ ဢၼ်ၼႆႉၵေႃႈမီး 60 ၼႃႈ 60 ၼႆႉမၼ်း ဢမ်ႇလီလႃးလႃး ဢဝ်ပႅတ်ႈလႄႈလႃႈ ၼႃႈ ႁႃမႂ်ႇလႄႈ။ 0861965840 ဢၼ်ၼႆႉၵေႃႈ ဢမ်ႇလီၶႃႈ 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 ႁႃမႂ်ႇၶႃႈ ႁႃမႂ်ႇ။ မႃးထႅင်ႈ 092-167-5806 ၼႆႉ မၼ်းလီၶႃႈ။ မၼ်းမီး 67 ဢႃႈ 67 ၼႆႉ ပၼ်ႇၸႂ်ႈ 089-605-8959 ၼႃႈ 959။ တေႃႈတႄႉၼေႃႈ ၼႄႈၸႂ်လႄႈၵႃႈၼေႃႈ၊ တေႃႈတႄႉၼေႃႈ ၼႄႈၸႂ်လႄႈ ၸႂ်ႉၵႃႈၼၼ်ႉၼႃႇ ၼႃႈ၊ ၸႂ်ႉလႄႈ ၸႂ်ႉၼၼ်ႉၼႃႇ။ တေႃႈတႄႉၼေႃႈၼႄႈ 090-632-5525။ ဢၼ်ၼႆႉၵေႃႈ တေႃႈတႄႉၼေႃႈၼႄႈၵႃႈ။ 04 ၼႆႉ ပုၼ်ႈတႃႇ ၵူၼ်းႁဵတ်းၵၢၼ်ၶၢဝ်ႇဝႆႉ ပိူၼ်ႈၸႂ်ႉ ဢၢႆႈၸွပ်ႇၼႆႉ ၵႂၢမ်းတႆးပိူၼ်ႈႁွင်ႉ ဢၢႆႈၸွပ်ႇ၊ ၸွပ်ႇၶၢဝ်ႇ ၸွပ်ႇငၢဝ်း ၸွပ်ႇလိူင်ႈ ၸွပ်ႇလၢဝ်း ၸွပ်ႇၼုၼ်ႉ ၸွပ်ႇၼီႈ ၸွပ်ႇႁူႉ ၸွပ်ႇႁၼ် ၸွပ်ႇယိၼ်း ၸွပ်ႇႁႂ်ႈယိၼ်း ၸွပ်ႇႁႂ်ႈႁၼ် ၸွပ်ႇႁႂ်ႈႁူႉၼႃႇ ဢၢႆႈၸွပ်ႇ။ ၵူၼ်းၸွပ်ႇၶၢဝ်ႇ ၸွပ်ႇငၢဝ်းၼႆႉ ပိူၼ်ႈၸႂ်ႉ 04၊ ၵူၼ်းႁႃငိုၼ်းၼႆႉ ပိူၼ်ႈၸႂ်ႉ ႁႅင်းလႄႈ ပိူၼ်ႈၸႂ်ႉ ပိူၼ်ႈလၢတ်ႈထိုင်ၸိုဝ်ႈႁဝ်း ႁဝ်းၵေႃႈသမ်ႉ သႅၼ်ငိၼ်း သႅၼ်ႁူႉ၊ ဢၼ်ပိူၼ်ႈဢမ်ႇၶႂ်ႈပၼ်ႁဝ်းႁူႉ ႁဝ်းသမ်ႉႁူႉ၊ ဢၼ်ပိူၼ်ႈဢမ်ႇၶႂ်ႈပၼ်ႁဝ်းသမ်ႉႁၼ်၊ ပိူၼ်ႈဢမ်ႇၶႂ်ႈပၼ်ႁၼ် ႁဝ်းသမ်ႉလၵ်ႉႁၼ်။ မၼ်းပဵၼ်မဵဝ်းဢမ်ႇလီၼၼ်ႉၼႃႇ ၼႃႇ။ ၵမ်းမႃးတႄႉ ၽေးမႃးထိုင်တူဝ်ႁဝ်း ၼႃႇ။ ယႃႇပေၸႂ်ႉ။ ၵႂၢမ်းတႆးပိူၼ်ႈဝႃႈ မီးသူပ်းဢမ်ႇမေႃလၢတ်ႈ ၼႃႇ၊ လိၼ်ႉၵွတ်ႇပၢတ်ႈထိုဝ်ၶေႃးၼၼ်ႉၼႃႇ မၼ်းပဵၼ်ၽေးၶိုၼ်းၼႃႇ။ လိၼ်ႉႁဝ်းၼႆႉ ၶိုၼ်းပၢတ်ႇၶေႃးၶိုၼ်း။ လိၼ်ႉၼႆႉပဵၼ်လၢပ်ႇ လိၼ်ႉၼႆႉပဵၼ်မိတ်ႈၼႃႇ မၼ်းၽၢႆၼႃႇ။ ပေႃးႁဝ်းဢမ်ႇသတိၼႆႉ ၽေးၶိုၼ်းမႃး ပဵၼ်ၶိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ 4004 ၼႆႉ ယႃႇပေၸႂ်ႉ ယႃႇပေၸႂ်ႉလႃးလႃး ပႅတ်ႈႁႂ်ႈလႃႈ။ ပေႃးႁဝ်းၶႃႈဝႃႈမၼ်းဢမ်ႇလီၼႆၵေႃႈ မၼ်းဢမ်ႇလီၼၼ်ႉၼႃႇ။ ယႃႇပေၶႂ်ႈယိၼ်းဝႃႈ မၼ်းဢမ်ႇလီ ၸိူင်ႉႁိုဝ် မဵဝ်းၼၼ်ႉ ပဵၼ်ႁိုဝ်ပဵၼ်ၼႆၼႃႇ။ သုတ်းတီႈဝႃႈ မဵဝ်းဢမ်ႇလီၼႃႇ ၶႂ်ႈယိၼ်းႁႅင်းၼႃႇ။ ဢၼ်လီၵေႃႈ ဢမ်ႇလီၼၼ်ႉၼႃႇၼေႃႈ။ 0948878445 ၼႆႉ ၸႂ်ႉလႆႈၶႃႈ။ 0942535868 ဢၼ်ၼႆႉၵေႃႈ ၸႂ်ႉလႆႈ။ လုၵ်ႈဝၼ်းၸၼ် ၸႂ်ႉသင်လီၶႃႈ ပေႃႈသြႃႇၼႃႇ။ ၵမ်းတႅမ်ႈပၼ်ၼႃႇ လုၵ်ႈဝၼ်းၸၼ်ၼႃႇ ၵမ်းတႅမ်ႈပၼ်ၼႃႇ။ 0905700228 ဢၼ်ၼႆႉမၼ်းလီ ဢဝ်ပႅတ်ႈႁႃႉ။ 0623534838 ၼႃႇ။ ၸႂ်ႉၼၼ်ႉၼႃႇ။ ၶႃႈလႆႈဝိူဝ်းၶႅမ်ႉၶႅမ်ႉ ၸွင်ႇမီးၶၢႆၶႃႈ။ မီးၶႃႈဢေႃႈ မီးၶႃႈဢေႃႈ။ 0629522358 ဢၼ်ၼႆႉလႆႈၶႃႈ။ ၵပ်းသိုပ်ႇမႃးတီႈ 0987896914 ၼႃႈ။ ၵပ်းသိုပ်ႇမႃးလႄႈ 0992978675 ၼႃႈ၊ မၼ်းပဵၼ် 67 တူဝ်ၸႂ်ႉ 67။ ขอขอบคุณมากๆ ค่ะ ขอขอบคุณมากๆ ค่ะ ขอขอบคุณมากๆ ค่ะ 0949853959 ၼႃႈ။ ဢၼ်ၼႆႉ ၶႅမ်ႉဢဝ်ၶႃႈ၊ ၶႅမ်ႉတႄႉတႄႉ လီတႄႉတႄႉၶႃႈၼႆႉ၊ ၶႅမ်ႉတႄႉတႄႉ လီတႄႉတႄႉၶႃႈ။ ဢေႃႈ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈယဝ်ႉ။ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ လိုဝ်ႈႁိူဝ်ႉၵၼ်ၶႃႈၼေႃႈ။ ၵႃႈၼႆႉၵွၼ်ႇ ဝၼ်းမႂ်ႇမႃး ပေႃးမီးၶၢဝ်းယၢမ်းတူဝ်တၼ်း တေဢွၵ်ႇမႃးလၢတ်ႈတေႃႇၵၼ်ထႅင်ႈၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၶွပ်ႈၸႂ်ယႂ်ႇၼမ်ၵူႈၵေႃႉ တီႈႁဵတ်းၵေႃႉၶႃႈ ႁဵတ်းဢုပ်ႇၸွမ်း တူၺ်းၸွမ်းၶႃႈ။ ၶွပ်ႈၶုၼ်းၶႃႈ။ ၶွပ်ႈၸႂ်ၶႃႈ။ ၸူမ်းတႄႉတႄႉၶႃႈ။ ယိၼ်းၸူမ်းၶႃႈၼႃႈ။ ယိၼ်းၸူမ်းၵူႈၵေႃႉၶႃႈ။ ၵူတ်းႁူဝ်ၸႂ်မႃးၼမ်ၼမ် ပဵၼ်ႁႅင်းၸႂ်။ ပဵၼ်ႁႅင်းၸႂ်ၶႃႈ။ 0991528468 ဢၼ်ၼႆႉလီၶႃႈၼႃႈ။ ၵူတ်းမႃးၼမ်ၼမ် ၵူတ်းမႃးၼမ်ၼမ်။ ၶွပ်ႈၸႂ် ၶွပ်ႈၸႂ်။ ယိၼ်းၸူမ်း ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၵူတ်းမႃး မႃးႁူဝ်ၸႂ်ႁႂ်ႈၼႆၶႃႈ။ ႁၵ်ႉတႄႉတႄႉ ႁၵ်ႉတႄႉတႄႉၼႃႈ ၼၼ်ႉၼႃႈ။ 0992978675 မၼ်းမီး 67 ၶႃႈ။ ပေႃး 67 ၼႆႉ ပိူၼ်ႈၸႂ်ႉၶႃႈ။ 67 ၼႆႉ ပိူၼ်ႈဝႃႈ မူၺ်ႉလူင်ၼႆၶႃႈ။ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃဢၼ်လီလီၸႂ်ႉၶႃႈ။ ပုၼ်ႈတႃႇႁဝ်းတေလႆႈလီ ႁဵတ်းဢဝ်ႁင်းၽႂ်ႁင်းမၼ်းၼႃႇ၊ ၶတ်းၸႂ်ႁင်းၽႂ်ႁင်းမၼ်း၊ ၶတ်းၸႂ်ၵျူဝ်းၸႃးႁင်းၽႂ်ႁင်းမၼ်းၼႃႇ။ ႁၵ်ႉတူဝ်ႁၵ်ႉၸႂ် ႁၵ်ႉၽဝၽႂ်ၽဝမၼ်းၼႃႇ။ ပုၼ်ႈတႃႇၽဝၸဝ်ႈၵဝ်ႇတေမၢၵ်ႈမီး မီးငိုၼ်းမီးၶမ်းၼမ်ၼမ် လိူဝ်ၵိၼ်လိူဝ်လူႇ ႁႂ်ႈလႆႈမီးၵုသူဝ်ႇ ၵိၼ်သဵင်ႈလူႇသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်း ႁႂ်ႈမီးႁႅင်း ႁႂ်ႈဢႃႇယုယိုၼ်းယၢဝ်းၼႃႇ။ ၶတ်းၸႂ်ၵျူဝ်းၸႃးႁင်းၽႂ်မၼ်းၼႃႇ။ 082187343 ဢၼ်ၼႆႉမၼ်းလီ 18 ၵေႃႈပိူၼ်ႈၸႂ်ႉ 73 ၵေႃႈပိူၼ်ႈၸႂ်ႉၼႃႇ ဢဝ်ပႅတ်ႈလႄႈ လႄႈၵေႃႈႁႃမႂ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 088539955 ဢၼ်ၼႆႉလီၶႃႈ လီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈ။ သႃႇထုၶႃႈ သႃႇထုၶႃႈ သႃႇထု လီတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။